ဢိူဝ်ႈ ၽၢၵ်ႇၽႄႈၵိၼ်လဵၵ်းဝႆႉၵၼ်ယဝ်ႉၼႆ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 23၊ 10 လိူၼ် 2018 ၶႃႈၼေႃႈ။ မိူဝ်ႈၼႆႉ ဢွၵ်ႇမႃးလၢတ်ႈလွင်ႈ ႁဵတ်းႁိုဝ် ႁႂ်ႈပီႈၼွင်ႉႁဝ်းၶဝ် မီးဢမ်းၼၢတ်ႈၼႃႇ၊ မီးဢမ်းၼၢတ်ႈ။ ၵႆႉယိၼ်းမၢင်ၵေႃႉမႃးလၢတ်ႈၼႃႇ၊ မၢင်ၵေႃႉၵေႃႈ ထူဝ်းမႃးဢုပ်ႇဝႃႈ ၶႃႈၼႆႉ လၢတ်ႈသင်ၵေႃႈ ပိူၼ်ႈထွမ်ႇ၊ လၢတ်ႈသင်ၵေႃႈ ပိူၼ်ႈဢဝ်၊ ၶႃႈလၢတ်ႈၼႆႉ ပိူၼ်ႈႁဵတ်းၸွမ်းၼႃႇ။ မီးလၢႆၵေႃႉ ယၢမ်ႈလၢတ်ႈၸိူင်ႉၼၼ်။ ၵေႃႈ မိူဝ်ႈၼႆႉၵေႃႈ ဢဝ်တင်း ႁႂ်ႈပေႃႈမႄႈပီႈၼွင်ႉၶဝ် ဢၼ်တီႈမီးဢမ်းၼၢတ်ႈမႃးၸွႆႈၼေႃႈ၊ မီးဢမ်းၼၢတ်ႈမႃးၸွႆႈ ႁႂ်ႈလႆႈဢဝ်ၸႂ်ႉပဵၼ်ၽွၼ်းလီ ၵႂႃႇဝၼ်းတႃႇမိူဝ်းၼႃႈၶႃႈ။ ၶႃႈ မႂ်ႇသုင်ၶႃႈ။ မိူဝ်ႈဝႃးလၢတ်ႈလွင်ႈ တႄႇၼႃႈႁိူၼ်းမႂ်ႇ၊ ပေႃးတႄႇၼႃႈႁိူၼ်းယဝ်ႉ ၶဝ်ၽုၵ်ႇၽၵ်းၵုမ်ႇဝႆႉၼိုင်ႈတူၼ်ႈ၊ ပီမႂ်ႇဝၼ်းၵေႃႈ ၵိၼ်ၽၵ်းၵုမ်ႇ၊ ယဝ်ႉၵေႃႈ ၶိုၼ်ႈပီမႂ်ႇ သၢင်းၵျၢၼ်ႇ 1 ဝၼ်းၵေႃႈ ၵိၼ်ၽၵ်းၵုမ်ႇၼႆၼႆႉ။ မိူဝ်ႈၼႆႉသမ်ႉ မီးမႃးထႅင်ႈ ၵူၼ်းထဝ်ႈတၢင်းမိူင်းတႆးသမ်ႉ သိုပ်ႇသၢႆမႃးဝႃႈ မိူဝ်ႈပၢၼ်ၸဝ်ႈၾႃႉၼႆႉၼႃႇ၊ မိူဝ်ႈပၢၼ်ၸဝ်ႈၾႃႉၼႆႉ ဢၼ်ၼႆႉတႄႉ ပွင်ႇဝႃႈ မိူဝ်ႈၵွၼ်ႇမိူဝ်ႈမိုၼ်းၼေႃႈ၊ ပေႃးၵႂႃႇၵၼ်ႇတေႃးၸဝ်ႈၾႃႉၼၼ်ႉၼႃႇ တေလႆႈမီး ၼိုင်ႈဢိူင်ႇလႂ် ၼိုင်ႈဝၢၼ်ႈလႂ် တေလႆႈမီးႁႆၼိုင်ႈၵူႈၼႃႇ။ မိူဝ်ႈၵူႈပွၵ်ႈၼႆႉ ႁႆၼႆႉ ပိူၼ်ႈသၢၼ်ဢဝ် ၵူၼ်းသမ်ႉမီးမႃးယုမ်ႇႁႆႁေ မေႃႈသမ်ႉပဵၼ်မေႃႈတွင်းၶႃႈဝႃႈ၊ မေႃႈပဵၼ်မေႃႈတွင်း။ ဢၼ်ၼႆႉ ၸဝ်ႈၾႃႉၶဝ် သၢင်ႈႁႂ်ႈ ပေႃးၵႂႃႇၵၼ်ႇတေႃးၼႆႉၼႃႇ ၼိုင်ႈဢိူင်ႇ တေလႆႈဢဝ်ၵႂႃႇၵၼ်ႇတေႃးၼၼ်ႉ ၼိုင်ႈဢၼ်ၶႃႈ။ ႁႆၼႆႉ ပဵၼ်ထုင်းၸၢမ်ႇတႆးႁဝ်းၼႆၶႃႈဝႃႈ။ ႁႆၼိုင်ႈ ႁႆၼႆႉ ပိူၼ်ႈသၢၼ်ဢဝ်ၶႃႈဝႃႈ၊ ပိူၼ်ႈဢဝ်ဝၢႆႇသၢၼ်ဢဝ်။ ယဝ်ႉၵေႃႈ ၼႂ်းၵူၼ်ႈႁႆၼၼ်ႉ မီးမႃးယုမ်ႇႁႆ၊ ပိူၼ်ႈဢဝ်ႁဵတ်းပေႃးလွင် ပေႃးၼိုင်ႈၶဝ်ႈၼဵဝ်ၼႆႉ ၶဝ်ႈသၢၼ်တဵမ်တူၵ်းၵၼ်ၼႃႇ၊ မႃးယုမ်ႇႁႆၼႆႉ ၶႅမ်ႉၼႃႇ။ ယဝ်ႉၵေႃႈ မီးဢၼ်ႁူမ်ႁေ ယဝ်ႉမေႃႈၼိုင်ႈၼႆႉ ပဵၼ်မေႃႈတွင်းၶႃႈဝႃႈ။ ဢၼ်ၼႆႉမၼ်း ၸဝ်ႈၾႃႉၶဝ်သွၼ်ၵူၼ်းမိူင်းဝႆႉ၊ ၸဝ်ႈၾႃႉၶဝ်ၼႆႉ ပေႃးမႃးတူၺ်းၵၼ်ၼႆႉ ၼႆႉလီၵႄႈၼႃႇ ၸဝ်ႈၾႃႉၼႆႉၼႃႇ၊ ပိင်ႇၺႃႇသီႇ ၸဝ်ႈၾႃႉၼႆႉ ၶဝ်သွၼ်ၵူၼ်းမိူင်းဝႃႈႁိုဝ်ၼႆ ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼႆဝႃႈ။ ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႃႈၼၼ်ၵူၺ်း။ တီႈပွင်ႇဝႃႈ ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ပေႃးဝႃႈ မေႃႈၼိုင်ႈၼႆၶႃႈ၊ မေႃႈၼိုင်ႈ ၼိုင်ႈၶဝ်ႈၼဵဝ်ၼၼ်ႉၼႃႇၼေႃႈ၊ မေႃႈၼိုင်ႈၼႆႉ ပွင်ႇဝႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ။ ပေႃႈထဝ်ႈလၢတ်ႈၸိူင်ႉၼၼ်ၼႃႇ။ ပေႃးၵႂႃႇၵၼ်ႇတေႃးၸဝ်ႈၾႃႉၼႆႉၼႃႇ လႆႈပႃးၵႂႃႇႁႆ ၼိုင်ႈၵူႈၼႃႇ။ ႁႆၼႆႉတႄႉ သၢၼ်ဢဝ်ၵူၺ်းဢႃႈ၊ ဢဝ်ဝၢႆႇသၢၼ်ဢဝ်၊ ဢဝ်ဝၢႆႇသၢၼ် ဢဝ်တွၵ်ႇသၢၼ် သၢၼ်ၶႅမ်ႉၶႅမ်ႉ မီးၽႃႈႁူမ်ႇႁေ ယဝ်ႉၵေႃႈ မီးမၢၵ်ႇယုမ်ႇႁႆဢၼ်ၼိုင်ႈ၊ မၢၵ်ႇယုမ်ႇႁႆၵေႃႈ ၶႅမ်ႉၶႅမ်ႉ သႂ်ႇၵႂႃႇၼႂ်းၼၼ်ႉ။ ယဝ်ႉၵေႃႈ မေႃႈၶဝ်ႈၼႆႉပဵၼ် မေႃႈၼိုင်ႈၼႆႉပဵၼ်မေႃႈတွင်းၼႆၶႃႈဝႃႈၼႃႇ။ ပေႃႈထဝ်ႈဢမ်ႇလၢတ်ႈထႅင်ႈဝႃႈ ၵူၼ်းၼႆႉၵေႃႈ ပေႃးတႄႇၼႃႈႁိူၼ်းမႂ်ႇၼႆႉ ပေႃးတႄႇၼႃႈႁိူၼ်းမႂ်ႇၼႆႉ ပေႃးဝႃႈႁဝ်းလႆႈလုၵ်ႈၶူၺ်ၵေႃႈလႆႈ လႆႈလုၵ်ႈပႂ်ႉၵေႃႈလႆႈၼႃႇ။ မိူဝ်ႈႁဝ်းလႆႈလုၵ်ႈၶူၺ်ၵေႃႈယဝ်ႉ လႆႈလုၵ်ႈပႂ်ႉၵေႃႈယဝ်ႉ ပေႃးႁဝ်းပဵၼ်ပေႃႈပဵၼ်မႄႈပိူၼ်ႈၼၼ်ႉၼႃႇ ၵူၼ်းဢၼ်ပဵၼ်ပေႃႈၵူၼ်းမႄႈၵူၼ်းၼႆႉ လူဝ်ႇလႆႈႁူႉဝႆႉၵူႈၵေႃႉဝႃႈ ပေႃႈထဝ်ႈဝႃႈၼႃႇ။ ၼႂ်းထုင်းၸၢမ်ႇတႆးႁဝ်းတႄႉတႄႉၼႆဝႃႈ ပေႃးဝႃႈ ႁဝ်းမီးလုၵ်ႈသၢဝ် ႁဝ်းလႆႈလုၵ်ႈၶူၺ် ပေႃးၼႆၵေႃႈ ႁဝ်းလူဝ်ႇမီးဝႆႉႁႆၼိုင်ႈၵူႈ။ မေႃႈၼိုင်ႈၶႅမ်ႉၶႅမ်ႉၼၼ်ႉၼႃႇ တင်းႁႆမၼ်း တင်းၽႃႁူမ်ႇမၼ်း တင်းမၢၵ်ႇယုမ်ႇႁႆမၼ်း တင်းမေႃႈၼိုင်ႈမၼ်းၼႆႉ မီးဝႆႉၸုမ်ႇၼိုင်ႈ။ ပေႃးဝႃႈလုၵ်ႈယိင်းႁဝ်းဢဝ်ၽူဝ်ၼႃႇ ပေႃးလုၵ်ႈယိင်းႁဝ်းဢဝ်ၽူဝ် ပေႃးၶဝ်မႃးၵၼ်ႇတေႃးၼၼ်ႉ ႁႂ်ႈယုၵ်ႉပၼ်မိူဝ်ႈၼၼ်ႉဝႃႈ မိူဝ်ႈလုၵ်ႈယိင်းႁဝ်း ပႃးၽူဝ်မႃးၵၼ်ႇတေႃး ႁႂ်ႈယုၵ်ႉပၼ်မိူဝ်ႈၼၼ်ႉ။ ၼႆၵေႃႈ ဢဝ်ပဵၼ်ဢမူၺ်ႇဝႆႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢမ်ႇၸႂ်ႉၵေႃႈ ဢမ်ႇပဵၼ်သင် ဢဝ်မိူဝ်းဝႆႉၵူဝ်းၵႆႇၼႆဝႃႈၼႃႇ။ ၼိုင်ႈၵေႃႈလႆႈ ဢမ်ႇၼိုင်ႈၵေႃႈလႆႈ မေႃႈၶဝ်ႈတႄႉ မေႃႈၼိုင်ႈတႄႉ ၼိုင်ႈၵေႃႈလႆႈ ဢမ်ႇၼိုင်ႈၵေႃႈလႆႈ တႄႇဝႃႈ ဢဝ်မိူဝ်းဝႆႉၵူဝ်းၵႆႇ။ ယဝ်ႉၵေႃႈ ပေႃးၽၢႆႇၵူၼ်းၸၢႆးၵေႃႈ မိူၼ်ၵၼ်ၼႃႇ။ ပေႃးႁဝ်းမီးလုၵ်ႈၸၢႆး ပေႃးလုၵ်ႈၸၢႆးႁဝ်းၵႂႃႇဢဝ်မေးမႃး ပိူၼ်ႈႁႂ်ႈမႃးၶိုၼ်ႈပႂ်ႉၼႆ ပေႃးပိူၼ်ႈမင်ႇၵလႃႇသွင်ႇယဝ်ႉၼႆ ပေႃးပိူၼ်ႈသွၼ်ႉမိင်ႈၵွပ်ႈၵူႈယဝ်ႉၼႆ ပိူၼ်ႈမႃးၵၼ်ႇတေႃးႁဝ်းၼၼ်ႉ ႁဝ်းသမ်ႉဢဝ်ႁႆၼႆႉၵူႈၼိုင်ႈ ပၼ်ဢသွင်ႇၶဝ်ၼႆဝႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉ ပဵၼ်တၢင်းယုမ်ႇယမ်ပီႈၼွင်ႉ ၵွင်ႉလႄႈၵွင်ႉ တိင်လႄႈတိင်ၶႃႈၼေႃႈ။ ၵမ်ႈၽွင်ႈၵေႃႈ တေယၢမ်ႈယိၼ်း ၵမ်ႈၽွင်ႈၵေႃႈ တေဢမ်ႇယၢမ်ႈယိၼ်း။ ၶႃႈႁဝ်းၵေႃႈ တိုၵ်ႉယိၼ်းၵႄႈ ၶႃႈၵေႃႈ တိုၵ်ႉယိၼ်းၼႃႇၶႃႈ။ ၵေႃႈ တိင်လႄႈတိင်ၵေႃႈ မိူၼ်ၵၼ်ၵေႃႈ ဢၼ်ၼႆႉတႄႉ ပဵၼ် ၵူၺ်းၵႃႈ ပဵၼ်ထုင်းၸမ်တႆးႁဝ်း တႄႉပဵၼ်တႆး ပဵၼ်ပွတ်းပဵၼ်တွၼ်ႈ ပွတ်းတွၼ်ႈလႂ် ၽၢၵ်ႇလႂ်ၼႃႇ ၽၢၵ်ႇၸၢၼ်း ၽၢၵ်ႇဢွၵ်ႇ ၽၢၵ်ႇတူၵ်း ၼႂ်းမိူင်းတႆးႁဝ်းၼႆႉမီး မိူင်းတႆးပွတ်းၸၢၼ်း မီးမိူင်းတႆးပွတ်းၵၢင် ပွတ်းတူၵ်း ပွတ်းဢွၵ်ႇၼႃႇၼေႃႈ။ ပွတ်းႁွင်ႇပွတ်းၸၢၼ်းၼႆႉ ပဵၼ်တၢင်းယုမ်ႇယမ်ပီႈၼွင်ႉႁဝ်း ၵူၼ်းၵိုၵ်းမိူင်းတႆးႁဝ်းၵေႃႈၶႃႈ ပဵၼ်ဢမူၺ်ႇတႆးႁဝ်းၶႃႈၼေႃႈ။ ၼႆႉပဵၼ်လွင်ႈႁႆၼိုင်ႈၶဝ်ႈၶႃႈ ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၶႃႈဝႃႈၼေႃႈ။ ပေႃးၵူၼ်းၽူဝ်မေး ဢမ်ႇပေႃးမႅၼ်ႈၵၼ် ၽူဝ်မေး ဢမ်ႇပေႃးထုၵ်ႇၵၼ် ၵေႃႈသိုဝ်ႉႁႆမႃးဝႆႉၵူႈၼိုင်ႈ။ မိူဝ်ႈလဵဝ်ၵေႃႈ ႁဵတ်းလႆႈယူႇ။ မိူဝ်ႈလဵဝ်တႄႉ လႆႈသိုဝ်ႉၵေႃႈ မၼ်းလႆႈ ႁႆဢၼ်ပိူၼ်ႈသၢၼ်ဢၼ်ၼႆႉ မၼ်းမီး။ မိူဝ်ႈလဵဝ်ၼႆႉ ပဵၼ်မေႃႈတၢၼ်ႇ မေႃႈတွင်း မေႃႈႁဵၵ်ႇ မေႃႈလဵၵ်း ၶႃႈၼႆႉ ပိူၼ်ႈႁဵတ်းမႃး ႁႆၼိုင်ႈၶဝ်ႈၼႆႉ ပဵၼ်ၵူႈ ပဵၼ်ၵူႈ။ ဢၼ်ၼႆႉ သိုဝ်ႉဝႆႉ ၼိုင်ႈႁိူၼ်းၼိုင်ႈၵူႈၼႆၶႃႈ။ ပေႃးဝႃႈ မီးၽူဝ်မီးမေးၼႆႉ ႁႂ်ႈႁၵ်ႉၵၼ် ႁႂ်ႈၽူဝ်မေး ပေႃႈမႄႈလုၵ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၶႃႈဝႃႈၼႃႇ။ ဢဝ်ၵူဝ်းၵႆႇဝႆႉၼိုင်ႈၵူႈၶႃႈဝႃႈ ႁႆၼိုင်ႈၶဝ်ႈၼႆႉၶႃႈၼေႃႈ။ ႁဝ်းၵေႃႈဢဝ် ၵူၼ်းၼႂ်းႁိူၼ်းႁဝ်းၼၼ်ႉ တႅမ်ႈၸိုဝ်ႈႁဝ်း ၵူႈၵေႃႉၵူႈၵေႃႉ သႂ်ႇၼႂ်းႁႆၶဝ်ႈ ဢဝ်တမ်းဝႆႉတႂ်ႈၶဵင်ႇၽြႃးၼၼ်ႉၼႆၶႃႈဝႃႈ။ ႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁဝ်းႁၵ်ႉၵၼ်ၶႃႈဝႃႈ။ ၼႂ်းႁိူၼ်းၽႂ်ႁိူၼ်းမၼ်းၶႃႈၼႆႉတႄႉ ႁိူၼ်းၽႂ်ႁိူၼ်းမၼ်းၼႃႇ ၵူၼ်းႁိူၼ်းႁၵ်ႉၵၼ် ၵူၼ်းႁိူၼ်းထုၵ်ႇၵၼ် ၵူၼ်းႁိူၼ်းမႅၼ်ႈၵၼ် ၵူၼ်းႁိူၼ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၶႃႈဝႃႈ။ တႅမ်ႈၸိုဝ်ႈႁဝ်း ၵူႈၵေႃႉၵူႈၵေႃႉႁေ ဢဝ်ဝၢင်းႁႂ်ႈၼႂ်းႁႆၶဝ်ႈႁေ ဝႆႉတႂ်ႈၶဵင်ႇၽြႃးၼႆၶႃႈဝႃႈ။ ဝႆႉၶႅမ်ႉၶႅမ်ႉၶႃႈဝႃႈ ယႃႇပၼ်လူမ်ႉၶႃႈဝႃႈၼႆၵေႃႈ။ မိူင်းႁဝ်းၼႆႉ ပိူၼ်ႈမီးၶဵင်ႇၽြႃးႁေ တႂ်ႈၶဵင်ႇၽြႃး မီးပႄႇတူႇမၢၼ်ႇၼႆၶႃႈဝႃႈ ၸိူင်ႉၼၼ်ၼႃႇ။ ပေႃႈထဝ်ႈဝႃႈ မိူင်းႁဝ်းၼႆႉ ပိူၼ်ႈမီးၶဵင်ႇၽြႃး တႂ်ႈၶဵင်ႇၽြႃး ပိူၼ်ႈႁၢမ်ႈဝႆႉပႄႇတူႇမၢၼ်ႇၼႃႇ။ ပႄႇတူႇမၢၼ်ႇၼႆၵေႃႈ ၵေႃႈၵႂၢမ်းမိူင်းၼႆႉၵေႃႈ ပိူၼ်ႈဝႃႈ တူႈၵၸူၵ်းၼၼ်ႉၼႃႇၼေႃႈ။ ပႄႇတူႇမၢၼ်ႇ ပိူၼ်ႈဝႆႉပႄႇတူႇမၢၼ်ႇႁေ ဢဝ်ႁႆၼႆႉ သႂ်ႇၶဝ်ႈၵႂႃႇၼႂ်းပႄႇတူႇမၢၼ်ႇဢေႃႈ။ ၼႂ်းပႄႇတူႇမၢၼ်ႇၼႆႉ ပိူၼ်ႈၵဵပ်းဝႆႉၶွင်လီ ပဵၼ်ၵွၵ်းဢူဝ်းဝႃႈ ပဵၼ်လိၵ်ႈထမ်းဝႃႈ ပဵၼ်ႁႆၼိုင်ႈၶဝ်ႈဝႃႈ ဢၼ်သႂ်ႇၶဝ်ႈတႂ်ႈၼၼ်ႉၼႃႇ ယႃႇပေပၼ်လူမ်ႉ။ တႅမ်ႈၸိုဝ်ႈႁဝ်းၼႂ်းႁိူၼ်းသႂ်ႇဝႆႉ ၵူႈၵေႃႉ ၵူၼ်းၼႂ်းႁိူၼ်းႁၵ်ႉၵၼ် ထုၵ်ႇၵၼ် မႅၼ်ႈၵၼ် ဢွမ်ႇလွမ်ႉၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၶႃႈၼေႃႈ။ ၵဵပ်းဢဝ်တၢင်းႁူႉ လုၵ်ႉမိူင်းတႆးမႃးႁႂ်ႈမႃးတွၼ်ႈၶႃႈၼေႃႈ။ ဢၼ်ၼႆႉ မိူဝ်ႈၼႆႉတွၼ်ႈတၢင်းႁူႉ လွင်ႈႁႆၼိုင်ႈၶဝ်ႈ ယဝ်ႉၵေႃႈ ဢၼ်ထီႉသွင်ၶႃႈ။ ဢၼ်ထီႉသွင်ၼႆႉ တီႈၶႃႈလၢတ်ႈဝႆႉမိူဝ်ႈၵႆႈၼၼ်ႉၼႃႇ လၢတ်ႈႁႂ်ႈမီးဢမ်းၼၢတ်ႈ ႁဵတ်းသင်ႁႂ်ႈမီးဢမ်းၼၢတ်ႈၼႃႇ။ ၼႆႉၵေႃႈ ဢၼ်ထီႉသွင်ၼႃႇ တူၺ်းဝႆႉၶႃႈၼႃႇ။ ႁဵတ်းၸိူင်ႉၼႆၶႃႈဝႃႈ သလႃႇႁဝ်းဝႃႈ ဢႃႇယႃႇယႃႇ ၼၵ်းၸႃႉၼႃႇ။ ႁၼ်ၼေႃႈၶႃႈၼေႃႈ ႁၼ်ၼေႃႈၶႃႈၼေႃႈ။ မိူဝ်ႈၵႆႈယုၵ်ႉတူဝ်ပွင် ၵမ်းၼႆႉတေယုၵ်ႉတူဝ်မႄႈ။ ဢၼ်ၼႆႉပဵၼ်တူဝ်မႄႈ မိူဝ်ႈၵႆႈလႆႈပဵၼ်တူဝ်ပေႃႈ။ ယဝ်ႉၵေႃႈ မီးလုၵ်ႈ ဢၼ်ၼႆႉ တိုၵ်ႉၽိုၵ်းဝိၼ်ၶႃႈ တိုၵ်ႉၽိုၵ်းဝိၼ်။ တင်းမူတ်း မိူဝ်ႈၼႆႉ ပူႇၸႃႇမႃး လႆႈမႃးႁႃႈတူဝ်ၼႆႉ လုၵ်ႈမီးသၢမ်တူဝ်။ ဢေႃႈၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉပဵၼ်တၢင်းယုမ်ႇယမ် သြႃႇတႆး ၵူၼ်းဢၼ်မီးတၢင်းယုမ်ႇယမ် လွင်ႈၵျၢမ်းပိုၼ်းလေႃးၵၶႃႈၼေႃႈ။ ၵျၢမ်းပိုၼ်းလေႃးၵ ပေႃးမီးတၢင်းယုမ်ႇယမ်ၼႆၵေႃႈ ဢဝ်ၸႂ်ႉလႆႈၶႃႈ။ ပေႃးဝႃႈ သြႃႇႁဝ်းၶႃႈဝႃႈ ၵႆႇၼႆႉ ပွင်ႇဝႃႈ ၼႃႈႁိူၼ်းလီၼႃႇ၊ ၵႆႇၼႆႉ ပွင်ႇဝႃႈ ၼႃႈႁိူၼ်းလီ။ ၵႆႇၼႆႉ မီးဝႆႉသီႇမဵဝ်းၼႆၶႃႈဝႃႈ၊ ၵႆႇၼႆႉ မီးဝႆႉသီႇမဵဝ်း။ ၼႂ်းၵႆႇသီႇမဵဝ်းၼႆႉ ၵႂၢမ်းတႆးၼႆႉ ပိူၼ်ႈဝႃႈ ၵႆႇပၢၼ်ႇ၊ ၵႆႇပၢၼ်ႇ၊ ၵမ်ႈၽွင်ႈဝႃႈ ၵႆႇဢူၼႆဝႃႈ။ ၵႆႇၸိူဝ်းၼႆႉၼႆႉ ပဵၼ်ၵႆႇၼႃႈႁိူၼ်းလီ။ ပေႃးၽႂ်လဵင်ႉၵေႃႈ ၽူဝ်မေးႁၵ်ႉၵၼ်၊ ၽူဝ်လၢတ်ႈတေႃႇမေး မေးၵေႃႈထွမ်ႇ၊ ပေႃႈမႄႈလၢတ်ႈတေႃႇလုၵ်ႈလၢင်း လုၵ်ႈလၢင်းၵေႃႈထွမ်ႇ၊ ပဵၼ်ၵႆႇပၢၼ်ႇလႄႈ ၵႆႇဢူၶႃႈဝႃႈ။ ဢၼ်ႁဵတ်းႁႂ်ႈၼႃႈႁိူၼ်းလီၼႃႇ။ ၵႆႇၼႆႉ ဢၼ်ၸိူင်ႉၶႃႈသိုဝ်ႉမႃးၼႆႉ ဢၼ်ၼႆႉပဵၼ်တူဝ်တႅၵ်ႈၶႃႈ၊ ပုင်ႇၸၢမ်ႇဢၼ်တႅၵ်ႈ။ ပေႃးဝႃႈသူၸဝ်ႈသိုဝ်ႉပဵၼ်ၵႆႇတေႃႇၼႃႇ၊ ပေႃးၵႆႇတေႃႇ ဢၼ်တီႈၶဝ်တေႃႇၵၼ်ၵႄႈၸႃႉၼၼ်ႉ ၸၢၼ်ႈၸိူဝ်ႉၵႆႇတေႃႇၼၼ်ႉ ဢၼ်ၼၼ်ႉတႄႉ မၼ်းမီးႁွၼ်။ ၵႆႇမဵဝ်းၼၼ်ႉၼၼ်ႉ ပိူၼ်ႈသိုဝ်ႉၵႂႃႇလူႇၶုၼ်ၼႆၶႃႈဝႃႈ။ ပေႃးပိူၼ်ႈႁဵတ်းဝႆႉႁၢင်ႈၸဝ်ႈၾႃႉ ပေႃးပိူၼ်ႈႁဵတ်းဝႆႉႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸိူဝ်းၼႆႉ ပိူၼ်ႈဢဝ်သိုဝ်ႉၵႆႇတေႃႇၼၼ်ႉၵႂႃႇလူႇ။ ၵွပ်ႈပိူဝ်ႈဝႃႈ ၵႆႇတေႃႇၼၼ်ႉ မၼ်းပဵၼ်တပႄးတပၢၼ်းၶွင်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်ၼႃႇ။ ပေႃးပိူၼ်ႈတိုၵ်းသိုၵ်းၼႆ ပိူၼ်ႈၸႂ်ႉၵူၼ်းသိုၵ်းပိူၼ်ႈၵႂႃႇတိုၵ်းဢွၼ်တၢင်း၊ ၶုၼ်ႁေႃၶမ်းသမ်ႉၶီႇမႃႉႁႂ်ႈၼင်ႈတူၺ်း ပႂ်ႉၸတ်းၵၢၼ် ပႂ်ႉၽႅၼ်ၵၢၼ် ပႂ်ႉပူၵ်းပွင် ပႂ်ႉၸီႉသင်ႇၼၼ်ႉၼႃႇၼေႃႈ။ ပေႃးပဵၼ်ၵႆႇတေႃႇၼႆတႄႉ လႆႈသိုဝ်ႉၵႂႃႇလူႇၶုၼ်ႁေႃၶမ်းၼႃႇ။ ပေႃးၼႂ်းမိူင်းထႆးၼႆႉ ႁၼ်တႄႉၵေႃႈ ပေႃးၼႂ်းမိူင်းထႆးၼႆႉ ပေႃးႁဝ်းၵႂႃႇဝႆႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင် ၸဝ်ႈၼရေးသူၼ်မႁႃႇရႃႇၸႃႇၶဝ်ၼၼ်ႉ ႁဝ်းႁၼ်ၵႆႇၼမ်ဝႃႈၼမ် ၵႆႇတေႃႇၼႆႉ သမ်ႉပေႃးၸႅၼ်ႇၵႂႃႇသဵင်ႈ။ ၵူၺ်းၵႃႈ ၵူႈပွၵ်ႈႁဝ်းဢမ်ႇႁူႉတီႈပွင်ႇၼႃႇ ႁဝ်းၵေႃႈလွမ်တူၺ်းၵႄႈ။ ၼႂ်းၵႃႈၼႃႈတႄႉ ႁဝ်းၶႃႈတေသိုဝ်ႉလူႇဢႃႉ။ ပေႃးဝႃႈပေႃးလႆႈလူႇၼႆ ႁဝ်းႁဵတ်းသင်ၵေႃႈပေႉပိူၼ်ႈၼႆဝႃႈၼၼ် ၵႆႇတေႃႇၼၼ်ႉၼႃႇ။ ပေႃးၵႆႇတေႃႇတႄႉ လူဝ်ႇသိုဝ်ႉလူႇၶုၼ်ႁေႃၶမ်းၶႃႈ။ ပေႃးၵႆႇတေႃႇၼႆႉ သိုဝ်ႉၵႂႃႇလူႇၸဝ်ႈၾႃႉ သိုဝ်ႉၵႂႃႇလူႇၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၼ်ပိူၼ်ႈႁဵတ်းႁၢင်ႈဝႆႉၸွမ်းၵၢၼ်ႇၸွမ်းၵျွင်း ၸွမ်းၸဝ်ႈမိူင်း ၸွမ်းတီႈပိူၼ်ႈၵၢၼ်ႁဵတ်းၵၢၼ်ၶုၼ်ၶဝ်တင်းလၢႆၼၼ်ႉ ႁဝ်းသိုဝ်ႉၵႆႇတေႃႇၵႂႃႇလူႇၶႃႈၼေႃႈ။ ၵႆႇတေႃႇၼႆႉ ၵႂၢမ်းထႆးပိူၼ်ႈဝႃႈ ၵႆႇၸူၼ်းၼႆႉၼေႃႈ။ ၵမ်းၼႆႉသမ်ႉ ၵႆႇတႆးၼႆႉမီး ၼႂ်းၵႂၢမ်းတႆးၼႆႉ ဢၼ်ၶႃႈႁူႉၼႆႉ မီးၵႆႇတေႃႇ ၵႆႇၸႄ ၵႆႇဢူ ၵႆႇပၢၼ်ႇ ၵႆႇလၢင်းတႃႉၼႃႇ မီးယူႇႁႃႈမဵဝ်းၼေႃႈ။ တီႈမိူင်းႁဝ်းၶႃႈၼႆႉ တီႈမိူင်းႁဝ်းၶႃႈယူႇၼႆႉၵေႃႈ မိူဝ်ႈႁဝ်းၶႃႈၵေႃႉလဵၵ်ႉ ႁဝ်းၶႃႈၵျိူၵ်ႈလဵင်ႉၵႆႇၼႃႇ ႁဝ်းၶႃႈၵျိူၵ်ႈလဵင်ႉၵႆႇ ၵေႃႈႁူႉၸၵ်းမဵဝ်းမၼ်း။ ပေႃးဝႃႈၵႆႇလၢင်းတႃႉၼႆႉ မၼ်းပဵၼ်ၸႃႉဢၼ်တူဝ်သုင်သုင် ၶႃယၢဝ်းယၢဝ်းၶႃႈ။ ဢၼ်ၼႆႉၵေႃႈ ပိူၼ်ႈၵျိူၵ်ႈလဵင်ႉၵၼ် တၢင်းႁၢင်ႈလီမၼ်း မၼ်းတူဝ်ယႂ်ႇ တူဝ်ယၢဝ်း တူဝ်သုင်ၼႃႇ။ ပေႃးဝႃႈၵႆႇပၢၼ်ႇ ဢၼ်ဝႃႈၼၼ်ႉ ၵႆႇပၢၼ်ႇၼႆႉ တူဝ်ယႂ်ႇၼႃႇၶႃႈ၊ ၼိူဝ်ႉၵေႃႈၼမ်ၼႃႇ ၶႆႇၵေႃႈယႂ်ႇၼႃႇ။ ဢၼ်ၼႆႉ ပိူၼ်ႈႁွင်ႉၵႆႇၸိူဝ်းၼႆႉ ပေႃးလဵင်ႉဢဝ်ပဵၼ်သထေးႁႃႉ ၼႃႈႁိူၼ်းၵတ်းယဵၼ်ၼႃႇ ပိူၼ်ႈၸိူဝ်းၼၼ်ႉၶႃႈ တီႈပွင်ႇၼႂ်းၵျၢမ်းၵၢၼ်ၼႆႉၼႃႇ။ ပေႃးပဵၼ်ၵႆႇၸႄၼႃႇ ၵႆႇၸႄၼႆႉ ၵႂၢမ်းတႆးႁဝ်း ပိူၼ်ႈဝႃႈၵႆႇတင်ႈၼႆၶႃႈ။ ပေႃးပဵၼ်တူဝ်ပေႃႈမႃး ပိူၼ်ႈဢဝ်ၵႂႃႇတင်ႈၼႂ်းထိူၼ်ႇၼႂ်းၶိူဝ်းႁေ ၵၢင်ႁႅဝ်ႉၵၢင်ၶိုမ်းႁေ ႁႂ်ႈၵႆႇထိူၼ်ႇမႃးၸူးၼၼ်ႉၼႃႇ ပိူၼ်ႈႁွင်ႉၼၼ်ႉလႄႈ ၵႆႇတင်ႈ ပိူၼ်ႈႁွင်ႉၵႆႇၸႄၼႃႇ။ ပေႃးၵႆႇဢူ တူဝ်ယႂ်ႇၼႃႇ ၼႃႇ။ ပေႃးၵႆႇတေႃႇၼႆၵေႃႈ ပေႃးၵႆႇတေႃႇတႄႉ မိူၼ်ၶႃႈဝႃႈၼၼ်ႉ တေဢမ်ႇမီးႁွၼ်ၼႃႇၼေႃႈ။ ၼႂ်းၵႃႈၵႆႇၵူႈမဵဝ်းၵူႈမဵဝ်းၼႆႉ ဢၼ်ႁဝ်းၶႃႈလဵင်ႉႁေလႄႈ ၼႃႈႁိူၼ်းလီၸမ်ႉၼႃႇ ႁႂ်ႈလဵင်ႉၵႆႇဢူၶႃႈ။ ၵႆႇဢူၵေႃႈလႆႈ ၵႆႇပၢၼ်ႇၵေႃႈလႆႈၼႃႇ မီးၸိုဝ်ႈၶွင်ၶႃႈ။ ပေႃးဝႃႈၵႆႇပၢၼ်ႇၼႆၵေႃႈ တူဝ်တေယႂ်ႇဝႆႉ ပွၵ်ႈဝႆႉ ၼိူဝ်ႉၼမ် ၶႆႇယႂ်ႇ ႁဵတ်းၼႆၶႃႈ။ ၵႆႇဢူၼႆၵေႃႈႁွင်ႉ ၵႆႇပၢၼ်ႇၼႆၵေႃႈႁွင်ႉၶႃႈ ၼႂ်းမိူင်းတႆးႁဝ်း။ ဢၼ်ၼႆႉ လဵင်ႉႁေၵေႃႈ ႁဵတ်းႁႂ်ႈၼႃႈႁိူၼ်းလီၶႃႈ။ ၵမ်ႈၽွင်ႈလၢတ်ႈဝႃႈ လၢတ်ႈထၢင်ႇၵေႃႈ ပိူၼ်ႈထွမ်ႇဢမ်ႇဢဝ်ၼၼ်ႉၼေႃႈ။ မဵဝ်းထီႉသွင်ယဝ်ႉၵေႃႈ ၵမ်းၼႆႉ မဵဝ်းထီႉသၢမ် မဵဝ်းထီႉသၢမ် တူၺ်းပၼ်ၼေႃႈၶႃႈ။ မၢႆၽူင်း သူၸဝ်ႈၵေႃႈ တႅမ်ႈမႃးထၢမ်လႆႈၶႃႈ။ ၶႃႈတေတူၺ်းပၼ်ၵူႈၵေႃႉ။ ပေႃးၶႃႈ လင်တီႈၶႃႈလၢတ်ႈယဝ်ႉၼႆၵေႃႈ ၶႃႈတူၺ်းပၼ်သူၸဝ်ႈၼႃႇ။ မဵဝ်းထီႉသၢမ်ၼႆႉတႄႉ မၼ်းလူဝ်ႇလႆႈၼႄပၼ်ၵမ်းလဵဝ် မၼ်းပဵၼ်တႃႇၵူၼ်းႁဝ်းၵူႈၵေႃႉ ႁႂ်ႈပေႃးမၢၵ်ႈပေႃးမီးၼၼ်ႉၼႃႇၼေႃႈ၊ တႃႇတေပဵၼ်လွင်ႈမၢၵ်ႈမီး ၵူၼ်းဢၼ်လူဝ်ႇၸႂ်ႉမၼ်းၼႃႇ။ မၢင်ၵေႃႉၵေႃႈ မၼ်းလူဝ်ႇၸႂ်ႉၵေႃႈ ဢၼ်ၼႆႉတႄႉ မၼ်းၸႂ်ႈလူဝ်ႇၵူႈၵေႃႉ၊ မၢင်ၵေႃႉၵေႃႈဢမ်ႇလူဝ်ႇ မၢင်ၵေႃႉၵေႃႈလူဝ်ႇ။ ၵူၺ်းၵႃႈ ထွမ်ႇဝႆႉတူၺ်းဝႆႉႁႃႉၼေႃႈ။ ၶဝ်ဢဝ်တူဝ်လိၵ်ႈတႆး 19 တူဝ် ႁဵတ်းပဵၼ်လၢႆးသဵၼ်း မႃးၼႄပၼ် ပေႃႈမႄႈပီႈၼွင်ႉၶဝ်။ ပေႃးဢၼ်ၵူၼ်းဢၼ်လႆႈၸႂ်ႉၼႆႉ တေပဵၼ် ၸႃႉဢၼ်ပဵၼ်ၶူးသွၼ် ၸႃႉဢၼ်ပဵၼ်သြႃႇဝုၼ်ႇသြႃႇမႃႉ ၼႂ်းႁူင်းယႃတႆးႁဝ်းၸိူဝ်းၼႆႉ။ ပေႃးဝႃႈ မိူဝ်ႈၵူႈပွၵ်ႈႁဝ်းၶႃႈႁဵတ်းၶူးသွၼ် ၵေႃႈလႆႈသဵၼ်းၵူႈဝၼ်း၊ ႁမ်ႉၵႂႃႇသွၼ်ၽၢႆႇယူႇလီ ၵေႃႈလႆႈသဵၼ်းၵူႈဝၼ်းၼႃႇ၊ သဵၼ်းၶဝ်ႈသဵၼ်းဢွၵ်ႇၶႃႈၼေႃႈ။ ႁဝ်းၶႃႈဢမ်ႇႁူႉတီႈပွင်ႇၵူႈပွၵ်ႈၼႆႉ။ မိူဝ်ႈလဵဝ်ၼႆႉ ႁဝ်းၶႃႈလႆႈႁဵၼ်းမႃးႁေၵေႃႈ မႃးလၢတ်ႈၼႄ သဵၼ်းၸိူင်ႉႁိုဝ်ႁႂ်ႈ ယႃႇပေပဵၼ်ၽေးတေႃႇတူဝ်ႁဝ်းၼႃႇ။ တူဝ်ယၢင်ႇၶႃႈၼေႃႈ၊ တူဝ်ယၢင်ႇ ဢုပမႃႇမၼ်း ပုင်ႇတႅၵ်ႈမၼ်းၼႃႇ ပဵၼ်ၸိူင်ႉၼႆဝႆႉ၊ ပဵၼ်ၸိူင်ႉၼႆဝႆႉ။ ပေႃးႁဝ်းၶႃႈသဵၼ်းၼႃႇ၊ ပေႃးႁဝ်းၶႃႈသဵၼ်း ၼႂ်းလၢႆးသဵၼ်းႁဝ်းၶႃႈၼၼ်ႉ ယႃႇပေၶိတ်ႇၶႃႈၼႃႇ၊ ယႃႇပေၶိတ်ႇ။ ၶႃႈတေသိၵ်ႇဢဝ် ပေႃးဝႃႈ ပေႃးတႅမ်ႈဝႆႉၼၼ်ႉ တေဢမ်ႇလႆႈ တေသိၵ်ႇဢဝ် ပဵၼ်ဢၼ်ပဵၼ်ဢၼ်။ မိူၼ်ၸိူင်ႉၼင်ႇ ဢၼ်ၼႆႉ ပေႃးပဵၼ် ၼႆႉပဵၼ်တူဝ်လိၵ်ႈၼႆလႄႈ၊ ၼႆႉပဵၼ်တူဝ်လိၵ်ႈၼေႃႈ။ တူဝ်လိၵ်ႈႁင်းၵေႃႈယဝ်ႉၼႃႇ ပဵၼ်တူဝ်ၵ တူဝ်ၶ တူဝ်င တူဝ်ၸ တူဝ်သ တူဝ်ၺ 19 တူဝ်ၼႆႉ ၶႃႈႁဵတ်းဝႆႉ ၵမ်းၶႃႈတေၼႄ။ ၵူၺ်းၵႃႈ တူဝ်လဵဝ်ၼႆႉ ၶႃႈတေလၢတ်ႈႁႂ်ႈသပ်းလႅင်းၵွၼ်ႇ၊ သပ်းလႅင်းၵွၼ်ႇၶႃႈ။ ပဵၼ်ၸိူင်ႉၼႆဝႆႉၶႃႈ။ ပေႃးဝႃႈပဵၼ်ၸိူင်ႉၼႆၼႆ ပေႃးသူၸဝ်ႈႁဵတ်းၸိူင်ႉၼႆၼႆ ၼၼ်ႉၼႆ လူႉလႅဝ်လူႉသုမ်း။ ပေႃးဝႃႈ ၵူၼ်းတၢင်းၼိူဝ် ၽူႈယႂ်ႇၵူၼ်းလူင် တင်းတူဝ်ႁဝ်းၶႃႈၼႆႉ တေမီးပၼ်ႁႃၵၼ်၊ တေမီးပျႃႉသၼႃႇၵၼ်၊ တေလႆႈမီးလွင်ႈလူႉလွင်ႈသုမ်း၊ လႆႈၶိုၼ်ႈလုမ်းတြႃး ႁႂ်ႈလႆႈလူႉလႆႈသုမ်း လႆႈယွၵ်ႇၵူၼ်းလူင်ၶႃႈ။ ပေႃးၶိတ်ႇတၢင်းၼိူဝ် ပေႃးဝႃႈၼႆႉပဵၼ်တူဝ်လိၵ်ႈၼႆၼေႃႈ၊ ပေႃးပဵၼ်တူဝ်ႁင်းၵေႃႈယဝ်ႉ ၼႂ်းတူဝ်လိၵ်ႈတႆးႁဝ်း 19 တူဝ်ၼၼ်ႉ တူဝ်လိၵ်ႈဢင်းၵိတ်ႉၵေႃႈယဝ်ႉ တူဝ်လိၵ်ႈၽႂ်ၵေႃႈယဝ်ႉ ၶဝ်ၵေႃႈသွၼ်ၵၼ်ၸိူင်ႉၼႆၶႃႈ။ ယဝ်ႉ ပေႃးမႃးၶိတ်ႇၼႂ်းၵၢင်ၸိူင်ႉၼႆၸမ်ႉ ပဵၼ်ယေႃးၵႃႇၼႂ်းတူဝ်ႁဝ်းၵမ်းလဵဝ်ၶႃႈၼႆႉၼႃႇ၊ ပဵၼ်ယေႃးၵႃႇၼႂ်းတူဝ်ႁဝ်းၶႃႈၵမ်းလဵဝ်ၼႃႇ။ တီႈတူဝ်ႁဝ်းတေပဵၼ်ယေႃးၵႃႇ။ ပေႃးႁဝ်းၶႃႈ ၶိတ်ႇတၢင်းတႂ်ႈႁႂ်ႈၼႆ တင်းတပႄးႁဝ်းၶႃႈ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်ၼႃႇ၊ တင်းတပႄးႁဝ်း ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်။ ပေႃးႁဝ်းႁၼ်တူဝ်လိၵ်ႈၼႆႉ တူဝ်လိၵ်ႈၼႆႉ ၼႂ်း 19 တူဝ်ၼႆႉ တူဝ်ႁင်းၵေႃႈယဝ်ႉ ပေႃးတႅမ်ႈၼႆႉ ယႃႇႁႂ်ႈမၼ်းလႆႈၶိတ်ႇႁဵတ်းတူဝ်ၼႃႇ။ ၵမ်းၼႆႉ ၶႃႈတေႁဵတ်းၼႄ တူဝ်ၵၶႃႈၼေႃႈ၊ တူဝ်ၵတႆးႁဝ်း တႆးႁဝ်းၼႆႉ ၶႅမ်ႉၸႃႉၶႃႈ ၶႃႈႁဵတ်းတူၺ်း ဢၼ်ပိူၼ်ႈၼႂ်းၵမ်ႇၽႃႇၼႆႉ ပိူၼ်ႈသဵၼ်းၵူႈၵေႃႉ မိူၼ်ၼင်ႇ ႁူဝ်ပဝ်ႈလူင် ႁူဝ်ပဝ်ႈလူင် မိူင်းဢမေႇရိၵၢၼ်ႇၼႆႉ ဢၼ်ၶိုၼ်ႈမႃးတေႃႈလဵဝ်ၼႆႉၼႃႇ ႁူဝ်ပဝ်ႈလူင်ၼႆႉ ပေႃးဝႃႈ ၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ၼႃးယူၵ်ႉၼႆၼေႃႈ၊ ၼႃးယူၵ်ႉၼႆ မိူင်းထႆးၼႆႉၼႃႇ။ ၼႃးယူၵ်ႉဢမေႇရိၵၢၼ်ႇ ၼႃးယူၵ်ႉမိူင်းလႂ်ၵေႃႈယဝ်ႉ ပိူၼ်ႈတိုၼ်းမီးလၢႆးသဵၼ်ႈၶွင်ပိူၼ်ႈဢႃႉ ၼႃႇ။ ပိူၼ်ႈပဵၼ်ၵူၼ်းလူင်ၼိုင်ႈသုင် ၼိုင်ႈၶႅၼ်းမီးလၢႆးသဵၼ်ႈ။ ၵူၺ်းၵႃႈ ပေႃးၵူၼ်းႁဵတ်းၵၢၼ်လုမ်း ၵူၼ်းႁဵတ်းၶူးသွၼ် ၵူၼ်းႁဵတ်းၵၢၼ်ၶုၼ် ၸိူဝ်းၼႆႉ ၶဝ်ၵေႃႈသဵၼ်ႈၵူႈၵေႃႉၶႃႈ ၼႃႇ။ ၵူၺ်းၵႃႈ ပေႃးႁဵတ်းၵၢၼ်ယူဝ်းယူဝ်း ဢမ်ႇလႆႈၵႂႃႇၶဝ်ႈၵၢၼ်ၶုၼ်တႄႉ မၼ်းဢမ်ႇလႆႈသဵၼ်ႈၵေႃႈ ၼႃႇ မၼ်းဢမ်ႇလႆႈသဵၼ်ႈ။ ဢၼ်ၼႆႉလႆႈၸႂ်ႉၼႆႉ ၸႂ်ႉတႃႇၵူၼ်းႁဵတ်းၵၢၼ်ၶုၼ် ႁဵတ်းၵၢၼ်ၵူၼ်းတင်းၼမ်ၵူၺ်းၼေႃႈ။ သမ်ႉထႅင်ႈ မိူဝ်ႈၵႆႈၶႃႈလၢတ်ႈၼႄလွင်ႈဝႃႈ ယႃႇပေၶိတ်ႇတူဝ်ႁဝ်းၼႃႇ ယႃႇပေၶိတ်ႇတူဝ်ႁဝ်း။ ၵမ်းၼႆႉ ဢၼ်ထီႉသွင် ၶႃႈတေလၢတ်ႈ ႁႃႉ လၢႆးတႅမ်ႈႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈတႅမ်ႈၸိူင်ႉၼႆ။ ပေႃးဝႃႈ ပေႃးသူၸဝ်ႈတႅမ်ႈသဵၼ်ႈၼႆႉ ပေႃးသဵၼ်ႈၵႂႃႇသိုဝ်ႈသိုဝ်ႈႁဵတ်းၼႆၼႆႉ မၼ်းၶိုၼ်ႈယႂ်ႇလႆႈပွၵ်ႈၶႃႈ၊ မၼ်းၶိုၼ်ႈယႂ်ႇလႆႈပွၵ်ႈ ပေႃးသဵၼ်ႈၸိူင်ႉၼႆၼႆႉ ပေႃးသဵၼ်ႈၵႂႃႇသိုဝ်ႈသိုဝ်ႈၼႆႉ မၼ်းၶိုၼ်ႈယႂ်ႇလႆႈ။ မၼ်းမိူၼ်ၸိူင်ႉႁဝ်းပႆတၢင်းပဵင်းၼၼ်ႉၼႃႇ ၵႂႃႇၸွမ်းတၢင်းပဵင်းတိၵ်းတိၵ်းဢႃႉ။ ၸၢတ်ႈပၢၼ်ႁဝ်းၵေႃႈ ၵႂႃႇတၢင်းပဵင်းတိၵ်း မိူၼ်တိုၵ်းလိူၼ်ၼႃႇ ၵႂႃႇၸွမ်းတၢင်းပဵင်း။ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်သမ်ႉ မိူၼ်ႁိုဝ်ၼႆ မိူၼ်ႁဝ်းၶိုၼ်ႈတၢပ်ႈ လၢႆးသဵၼ်ႈႁဝ်းၼႆႉ ႁႂ်ႈၶိုၼ်ႈၼႆၵႂႃႇ လုၵ်ႉၵႂႃႇတီႈၸဵင်ႇၼႆႉ ၶိုၼ်ႈၵႂႃႇၸဵင်ႇၼႆႉ ႁႂ်ႈမိူၼ်ၵူၼ်းၶိုၼ်ႈတၢပ်ႈၼႃႇ ၵွႆးၵႂႃႇၵွႆးၶိုၼ်ႈ ၵွႆးၵႂႃႇၵွႆးၶိုၼ်ႈၼႃႇ ၵူၼ်းၶိုၼ်ႈပၼ်းတၢပ်ႈၼႃႇ ၵူၼ်းၶိုၼ်ႈလွႆ ၵူၼ်းၶိုၼ်ႈလွႆႁႂ်ႈလဵပ်ႈတၢပ်ႈၼၼ်ႉၼႃႇၼေႃႈ ႁႂ်ႈမိူၼ်ၸိူင်ႉၼၼ်။ ဢၼ်ၼႆႉ ဢၼ်ထီႉသွင်ယဝ်ႉယဝ်ႉၼေႃႈ။ ၵမ်းၼႆႉမႃးတူၺ်း တူဝ်ၼပ်ႉ ၶႅမ်ႉၼႃႇၶႃႈ တူဝ်လိၵ်ႈတႆးႁဝ်းၼႆႉ ၶႃႈႁဵတ်း မိူဝ်ႈၼႆႉ ႁဵတ်းတူၺ်းတင်းဝၼ်းၼေႃႈ။ ၼႆႉပဵၼ်တူဝ်ၵႃႉတႆးႁဝ်းၼႃႇ၊ တူဝ်ၵႃႉတႆးႁဝ်း။ ယဝ်ႉၵေႃႈ တႅမ်ႈပဵၼ်တူဝ်ၵႃႉ ယဝ်ႉၵေႃႈ တိုတ်ႉၵႂႃႇ။ ပေႃးတိုတ်ႉၵႂႃႇ ႁဵတ်းတူဝ်ပႅတ်ႇဝႆႉ။ တူဝ်ပႅတ်ႇၼႆႉ မီးတူဝ်ၵေႃႈ ပဵၼ်ၵူၼ်းမီးငိုၼ်းၼႃႇ၊ မီးသွင်တူဝ်ၵေႃႈလႆႈ၊ မီးသၢမ်တူဝ်ၵေႃႈလႆႈ။ ၵူၺ်းၵႃႈ တေလႆႈမီးတူဝ်ပႅတ်ႇၵူႈၵေႃႉၼႃႇ၊ တေလႆႈမီးတူဝ်ပႅတ်ႇၵူႈၵေႃႉၶႃႈ လၢႆးသဵၼ်ႈၼႆႉ။ ပေႃးပႃးတူဝ်ပႅတ်ႇ မၼ်းၸင်ႇၵွႆႈပဵၼ်သထေး။ ႁဵတ်းလႄႈ ပိူၼ်ႈႁူႉၼႆ ၼႂ်းၵမ်ႇၽႃႇၼႆႉ ၵူၼ်းဢၼ်ႁဵတ်းၵၢၼ်ၽၢႆႇယေးငိုၼ်း ၵူၼ်းဢၼ်ယူႇၼႂ်းယေးငိုၼ်းႁိုင်ႁိုင်ၼႆႉ ပိူၼ်ႈယူႇမႃးပဵၼ်သိပ်းသိပ်းပီၼႆႉ ပိူၼ်ႈၼင်ႈႁႂ်ႈတူၺ်းလႄႈ လၢႆးသဵၼ်ႈသထေးၼႆႉပဵၼ်ႁိုဝ်ၼႃႇ၊ လၢႆးသဵၼ်ႈၵူၼ်းၽၢၼ်သမ်ႉပဵၼ်ႁိုဝ်ၼႆ ပိူၼ်ႈတူၺ်း။ ၵူၼ်းသထေးၼႆႉ ၶဝ်သဵၼ်ႈၼႆႉ သဵၼ်ႈတီႈလႂ်ၵေႃႈယဝ်ႉ ၶဝ်မီးတူဝ်ပႅတ်ႇၵူႈၵေႃႉၶႃႈ။ သထေးၼႂ်းၵမ်ႇၽႃႇၼႆႉ ဢမ်ႇဝႃႈသထေးလူင် ဢမ်ႇဝႃႈသထေးတၢၼ်ႇတၢၼ်ႇၼႃႇ၊ သထေးမိူင်းလႂ်ၵေႃႈယဝ်ႉ သထေးမိူင်းထႆးၵေႃႈယဝ်ႉ သထေးမိူင်းႁွင်ႇၵွင်ႇၵေႃႈယဝ်ႉၼႃႇ ၶဝ်တိုၼ်းမီးတူဝ်ပႅတ်ႇၶႃႈ။ ပေႃးပဵၼ်သထေး ဢဝ်လၢႆးသဵၼ်ႈၼႆႉ မီးတူဝ်ပႅတ်ႇၵူႈၵေႃႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵႃႈၼႆႉ တူဝ်ၵႃႉယဝ်ႉၶႃႈၼေႃႈ။ တူဝ်ၵႃႉယဝ်ႉၶႃႈ။ ၵမ်းၼႆႉ ထႅင်ႈတူဝ်ၶႃႉၶႃႈ။ တူဝ်ၶႃႉၼႆႉ ႁၢင်ႈလီၼႃႇ။ တူဝ်ၶႃႉၼႆႉၶႃႈ ႁၢမ်ႈပေႃးပဵၼ်တူဝ်ပႅတ်ႇဝႆႉၵမ်းလဵဝ်ၶႃႈၼႃႇ။ ၼႆႉပဵၼ်တူဝ်ၶႃႉၶွင်တႆးႁဝ်း။ တူဝ်ၶႃႉတႆးႁဝ်းၼႆႉ သမ်ႉပေႃးမီးတူဝ်ပႅတ်ႇဝႆႉတၢင်းတိၼ်ၼႃႇ ၼႃႇ ၶႅမ်ႉၸႃႉ ဢဝ်ႁဵတ်းလၢႆးသဵၼ်ႈၼႆႉ ဢၼ်ၶွတ်ႇၵႂႃႇတၢင်းၼႃႈၼႆႉ ၶႂ်ႈၶွတ်ႇၸိူင်ႉႁိုဝ်ၵေႃႈၶွတ်ႇ ၵူၺ်းၵႃႈႁႂ်ႈပဵၼ်တူဝ်ပႅတ်ႇ ၼႆႉ ၼႆႉတူဝ်ၶႃႉၶႃႈ။ ဢၼ်ၸမ်တၢင်းၼႃႈၼၼ်ႉ 1 မဵတ်ႉၼၼ်ႉ တေလႆႈမီးၵူႈၵေႃႉၶႃႈ။ ပေႃးဢမ်ႇၸမ်ၼႆ ပွင်ႇဝႃႈ ၵူၼ်းၵေႃႉၼႆႉၼႆႉ ဢမ်ႇမီးယိူင်းမၢႆ မိူၼ်ၼူၽႆးဢမ်ႇမီးႁၢင်ၼၼ်ႉၶႃႈၼႆႉ ၼႃႇ မိူၼ်ၼူၽႆးဢမ်ႇမီးႁၢင်။ ပေႃးဢမ်ႇၸမ် တေလႆႈၸမ်လႆႈ 1 မဵတ်ႉၶႃႈၼႆႉ တၢင်းပၢႆၶႃႈၼႃႇ။ ဢၼ်ၼႆႉပဵၼ်တူဝ်ၶႃႉၶႃႈၼေႃႈ။ ၵမ်းၼႆႉ တူဝ်ငႃႉ မိူဝ်ႈၶမ်ႈသိုၼ်းယဝ်ႉ ၶႃႈလၢတ်ႈဝႃႈ တူဝ်လိၵ်ႈတႆးႁဝ်းၼႆႉ မၼ်းပဵၼ်တူဝ်မီးၸႂ် မၼ်းမိူၼ်တူဝ်ထႆး တူဝ်ထႆးၵေႃႈ တူဝ်မီးၸႂ် မၼ်းမီးလၢႆတူဝ် တူဝ်လိၵ်ႈတႆးႁဝ်းၵေႃႈ ပဵၼ်တူဝ်မီးၸႂ်ၼႃႇ။ ယႃႇပေၵႂႃႇၶိတ်ႇလႃးလႃး ပေႃးၶိတ်ႇၼႆ တိူဝ်ႉၶိုၵ်ႉၶိုၼ်းတူဝ်ႁဝ်း ႁဝ်းလူဝ်ႇတႅမ်ႈလီလီၼႃႇ။ မိူၼ်ၼင်ႇ ၵ ဝႃႈၵႆႇၼႆႉ ၵႆႇၼႆႉ တူဝ်မီးၸႂ်ၵမ်းလဵဝ်ၼႃႇ။ င ဝႃႈငူးၼႆႉ ငူး တူဝ်မီးၸႂ်ၶႃႈၼၼ်ႉ။ ၸ ဝႃႈၸၢင်ႉၼႆႉ ၸၢင်ႉၼႆႉ တူဝ်မီးၸႂ်ၶႃႈၼၼ်ႉ။ သ ဝႃႈသိူဝ် ၼႆႉၵေႃႈမီးၸႂ်ဢႃႈ။ တ ဝႃႈတဝ်ႇ တီႈယူႇၵဝ်ႇႁိမ်းၶၢႆး ဢၼ်ၼႆႉတူဝ်မီးၸႂ်။ ၼ ဝႃႈၼူ မေႃၸူၸူၸွမ်းၸွၵ်းၼႆႉ ၸိူဝ်းၼႆႉတူဝ်မီးၸႂ်။ ပေႃးႁဝ်းတႅမ်ႈၼႆႉ ယႃႇပေယႃႉလႃးလႃး တူဝ်လိၵ်ႈႁဝ်းၼႆႉ ယႃႇပေယႃႉ တႅမ်ႈၶႅမ်ႉၶႅမ်ႉ တႅမ်ႈထိူင်း တႅမ်ႈထိူင်းထိူင်း တႅမ်ႈၶႅမ်ႉၶႅမ်ႉ တႅမ်ႈပီႇပီႇ ယႃႇပေပၼ်ၶၢတ်ႇၼႃႇ။ ပေႃးႁဝ်းတႅမ်ႈလၢႆးသဵၼ်ႈ ဢဝ်တူဝ်လႂ်တႅမ်ႈၵေႃႈလႆႈဢႃႈၼႃႇ ပီႈၼွင်ႉႁဝ်း ဢဝ်တူဝ်လိၵ်ႈႁဝ်းၶိုၼ်း တေႁဵတ်းၶိုၼ်း။ ၵမ်းၼႆႉ တူၺ်းတူဝ်ငႃႉၶႃႈၼေႃႈ။ ၼႃႇၶႃႈ တူဝ်ငႃႉ ယႃႇပေယႃႉတူဝ်ၶႃႈ ပဵၼ်ငႃႉဝႃႈငူးၼႃႇ။ ၼႂ်းငႃႉၵေႃႈ ပဵၼ်တူဝ်ငႃႉဝႆႉၼႃႇ ငႃႉၵေႃႈ ပဵၼ်တူဝ်ငႃႉဝႆႉ။ ဢၼ်တူဝ်ပႅတ်ႇတၢင်းပၢႆၼၼ်ႉ ၶႂ်ႈတႅမ်ႈႁိုဝ် တႅမ်ႈပွင်ပဵၼ်တူဝ်ပႅတ်ႇၵႂႃႇၵေႃႈလႆႈၼႃႇ ၼႃႇ။ ၶႂ်ႈတႅမ်ႈၽႅတ်းၶိုၼ်ႈၵေႃႈလႆႈ ၶႂ်ႈတႅမ်ႈယိုတ်ႈၵႂႃႇတၢင်းၼႃႈၵေႃႈလႆႈၼႃႇ။ ၵူၺ်းၵႃႈ ပၢႆလၢႆးသဵၼ်ႈၼႆႉ ယႃႇပေလူင်းလိၼ်ၼႃႇ။ ပၢႆလၢႆးသဵၼ်ႈၼႆႉ ယႃႇပေလူင်းၸူးလိၼ်လႃးလႃးၼႃႇ။ တေလႆႈဢဝ်ၶိုၼ်ႈတၢင်းၼိူဝ်တီႈလဵဝ် ပၢႆလၢႆးသဵၼ်ႈၼႆႉ။ မၼ်းၸင်ႇပၢႆၾႆးၼၼ်ႉၼႃႇ ၾႆးမႆႈၼႆႉ ယွတ်ႈမၼ်းပုင်ႈၶိုၼ်ႈ ပုင်ႈၶိုၼ်ႈၼႃႇ။ သူၸဝ်ႈတူၺ်းပၢႆၾႆးၼၼ်ႉၼႃႇ ပေႃးၾႆးမႆႈႁူၺ်ႈမႆႈလွႆ ၾႆးမႆႈထိူၼ်ႇမႆႈၶိူဝ်းမႆႈပႃႇၼႆႉ ယွတ်ႈၾႆးၼၼ်ႉ မၼ်းပုင်ႈၶိုၼ်ႈ ပုင်ႈၶိုၼ်ႈၼႃႇ။ ပဵၼ်ၸိူင်ႉၼၼ်ၼႃႇ လၢႆးသဵၼ်ႈၼႆႉ ႁႂ်ႈမီးဢမ်းၼၢတ်ႈ လူဝ်ႇလႆႈၶိုၼ်ႈတၢင်းၼိူဝ်ၼႃႇ ယႃႇပေလၵ်ႉလူင်းတၢင်းတႂ်ႈၼႃႇ။ ၵမ်းၼႆႉ တူဝ်ငႃႉယဝ်ႉၼေႃႈ။ ငႃႉဝႃႈငူး ႁႂ်ႈမႆႈ ၸ ဝႃႈၸၢင်ႉၼေႃႈ ၵမ်းၼႆႉၼေႃႈ။ ၸ ဝႃႈၸၢင်ႉၵေႃႈ ၶႅမ်ႉၵႄႈၶႃႈ။ ၸ ဝႃႈၸၢင်ႉၵေႃႈ ၶႅမ်ႉၵႄႈ။ ၵွပ်ႈပိူဝ်ႈ ၸ ၼႆႉ မၼ်းမီးၶျူပ်းဝႆႉႁၼ်ႉၼႃႇၼေႃႈ၊ မီးၶျူပ်းဝႆႉ။ တူဝ်ငဝ်ႈၼႆႉ ပဵၼ်တူဝ်ႁဝ်းၵမ်းလဵဝ်ၶႃႈ။ ယႃႇပေႁႂ်ႈမီးႁွႆးၶိတ်ႇႁေဢၼ်ၼႃႇ။ ၼ ၵေႃႈဢမ်ႇၶိတ်ႇၶႃႈ၊ ၶႃႈႁဵတ်းဝႆႉ ၼ ၵေႃႈဢမ်ႇၶိတ်ႇၼႃႇ။ လၢႆးသဵၼ်ႈတူဝ်ၼ ဢဝ် ၼ ဝႃႈၼူ တိုၼ်းလႆႈတတ်းပုမ်ၵမ်းလဵဝ်ၶႃႈၼႃႇ။ ယႃႇပေၵူဝ်ဝႃႈ လႆႈၽႃႇတတ်းတီႈပုမ်ယဝ်ႉ ပေႃးၼၼ် ၼ ၼႆႉမၼ်း ပုမ်ပေႃးတတ်းဝႆႉယဝ်ႉၼႆ ဢမ်ႇၸႂ်ႈၶႃႈ။ ၶႃႈႁဵတ်းဢဝ် မၼ်းလႆႈယႃႉႁႂ်ႈတိတ်းၶႃႈ ၼ ဝႃႈၼူၼႆႉၵေႃႈၼႃႇ။ မိူဝ်ႈလဵဝ်ၼႆႉ ႁဵတ်းၸ ၵွၼ်ႇ။ ၼႆႉ တူဝ်ၸ ၸ ၼႆႉ ၼႆႉ ပေႃးတႅမ်ႈၸၵေႃႈ ယိုတ်ႈၵႂႃႇတၢင်းပၢႆ မၼ်းမီးတူင်ႇဝႆႉဝႃႈ ၸ ၼၼ်ႉ။ ပေႃးမီးတူင်ႇၼႆ ပွင်ႇဝႃႈ မီးထူင်ငိုၼ်းၼေႃႈၼႃႇ၊ မီးထူင်ငိုၼ်းၼေႃႈ။ ႁဝ်းဢမ်ႇယႃႉဢိတ်းၼႃႇ၊ ထူင်ငိုၼ်းမီးဝႆႉ ပွင်ႇဝႃႈ ပဵၼ်ၵူၼ်းမီးၵမ်းလဵဝ်ၼႃႇ။ ၼႂ်းတူဝ်လိၵ်ႈတႆးႁဝ်းၼႆႉ မီးတူင်ႇဝႆႉ မီးထူင်ငိုၼ်းဝႆႉ တူဝ်ၸၵေႃႈမီး တူဝ်ဝၵေႃႈမီး ဢဝ်ၵေႃႈ တူဝ်ထၵေႃႈမီးၼႃႇ၊ မီးငိုၼ်းၵမ်းလဵဝ်ၼႆႉ။ တူဝ်ၶၵေႃႈမီးၼႃႇ။ ႁဝ်းမႃးတူၺ်း သ ဝႃႈသိူဝ်ၼေႃႈ။ သ ဝႃႈသိူဝ်ၼႆႉ မီးသွင်တီႈ၊ တီႈဝႃႈ သ ဝႃႈသႅင်ၼႆၵေႃႈလႆႈၼႃႇ။ ပေႃးၼႂ်းႁူင်းႁဵၼ်း သ ဝႃႈသႅင်ၼႆၼႆႉ မၼ်းမီးဢသၢၵ်ႈ မၼ်းမီးၸႂ်ၼႃႇ၊ ၵေႃႈတႅမ်ႈႁႂ်ႈၵေႃႈလႆႈ၊ မၼ်းတေဢမ်ႇတိုၵ်ႉၶိူၵ်ႈၵူၼ်းႁဝ်း။ ၵူၺ်းၵႃႈ ပေႃးဝႃႈ သ ဝႃႈသိူဝ် ၵွပ်ႈယူႇၼိူဝ်လႃႇႁၼႃႇ၊ ပေႃးႁဝ်းသွၼ်ၼႂ်းႁူင်းႁဵၼ်းဝႃႈ သ ဝႃႈသိူဝ်ၼႆ ပွင်ႇဝႃႈ တူဝ်မီးၸႂ်ၼႃႇ၊ တူဝ်သတ်းမီးၸႂ်။ ၼႆႉ သ တႆးႁဝ်း တူင်ႇတေယႂ်ႇဝႆႉၼႃႇ။ တူင်ႇယႂ်ႇႁေၵေႃႈ မီးပႅတ်ႇၵႂႃႇသွင်တူဝ် လႄႈၵေႃႈ ၽႅတ်းၶိုၼ်ႈၼႃႇ။ တူဝ်ထီႉၼိုင်ႈၼႆႉ ပဵၼ်တူဝ်ႁဝ်းၵမ်းလဵဝ်။ ႁဝ်းယႃႇပေၶွတ်ႇ ယႃႇပေတတ်းတူဝ်ႁဝ်းၶိုၼ်းၼႃႇ၊ ယႃႇပေဢဝ်ဢၼ်လႅမ်လႅမ် မႃးတႅင်းတူဝ်ႁဝ်းၶိုၼ်း၊ ႁႂ်ႈၵႂႃႇတၢင်းၼႃႈတိၵ်းတိၵ်းၼႃႇ။ သ ၵေႃႈလႆႈ၊ ၺ ၵေႃႈလႆႈၼေႃႈ၊ တ ၵေႃႈလႆႈ၊ ထ ၵေႃႈလႆႈ၊ ၶႃႈႁဵတ်းဝႆႉ တေႃႇထိုင် ဢ ၼႃႇ။ ၸင်ႇဝႃႈ လၢႆးသဵၼ်ႈၼႆႉ မၼ်းဢယေးယႂ်ႇ တႃႇၵူၼ်းဢၼ်ႁဵတ်းၵၢၼ်ၶုၼ်ၶဝ်။ ၵမ်းၼႆႉ ပေႃးမႃးတူၺ်း ၵူၼ်းဢၼ်မီးပိူၼ်ႈၼပ်ႉထိုဝ်ၼမ်လိူဝ်ပိူၼ်ႈ ၼႂ်းမိူင်းၵူၼ်းၼႆႉၼႃႇ၊ ၵူၼ်းဢၼ်ပေႃးယိၼ်းၸိုဝ်ႈၵေႃႈ ပိူၼ်ႈပေႃးၼပ်ႉထိုဝ်ဢႃႈ၊ ပိူၼ်ႈပေႃးၼပ်ႉယမ်ဢႃႈ။ ၵူၼ်းၸိူဝ်းၼၼ်ႉၼၼ်ႉ မီးယူႇၸိူင်ႉ ပိူၼ်ႈဝႃႈ ၵူၼ်းၸိူဝ်းၼႆႉ မီးၽုင်းယႂ်ႇ၊ ၵွပ်ႈပိူဝ်ႈဝႃႈ ၶဝ်တႅမ်ႈၸိုဝ်ႈၶဝ်တူဝ်ယႂ်ႇၶႃႈ။ ၵေႃႈၶဝ်တႅမ်ႈၸိုဝ်ႈၶဝ်တူဝ်ယႂ်ႇၶႃႈ။ ဢၼ်ၼႆႉၼႆႉ ဢမ်ႇၸႂ်ႈလၢႆးသဵၼ်ႈ တႄႇဝႃႈ ၸိုဝ်ႈၶဝ်ၼႆႉ တူဝ်ယႂ်ႇလိူဝ်ပိူၼ်ႈဢႃႈ ၼႂ်းမိူင်းၵူၼ်းၼႆႉ။ မီးယူႇၵူၼ်းၸုမ်းၼိုင်ႈၶႃႈ။ ၸုမ်းၼႆႉၼႆႉ ပဵၼ်ၵူၼ်းဢၼ် ပေႃးယိၼ်းၸိုဝ်ႈၶဝ်ၵေႃႈ ပိူၼ်ႈပေႃးယုမ်ႇယမ် ပိူၼ်ႈပေႃးၼပ်ႉယမ်ဝႆႉၶႃႈ။ ၵူၼ်းၸုမ်းၼႆႉၶႃႈၼႃႇ မီးၸုမ်းၶႃႈ။ ပဵၼ်ၸုမ်းလႂ် လၢမ်းတူၺ်းလူး ၼေႃႈ။ ဢၼ်ပိူၼ်ႈယိၼ်းၸိုဝ်ႈဝႆႉ သမ်ႉပေႃးမီးလွင်ႈယုမ်ႇယမ်ဝႆႉၼႆႉ ပဵၼ်ၵူၼ်းၸုမ်းလႂ်။ ပဵၼ်ၵူၼ်းၸုမ်းသလႃႇၶႃႈ။ မီးၵူႈဝၢၼ်ႈၶႃႈ။ ၼိုင်ႈဝၢၼ်ႈၼႆႉ ပေႃးလင်ႁိူၼ်းမီး 30 ပေႃးၼႆ မီးသလႃႇ သွင်ၵေႃႉ သၢမ်ၵေႃႉ တိုၼ်းမီးဝႆႉ ၼႆႉ တူၺ်းၸိုဝ်ႈၶဝ်။ ၶဝ်တႅမ်ႈတူဝ်ယႂ်ႇဢႃႈ ၸိုဝ်ႈၶဝ်ၼႆႉ ၸင်ႇဝႃႈ ပိူၼ်ႈၼပ်ႉယိုဝ်း ပိူၼ်ႈၼပ်ႉထိုဝ်ၶဝ် ပိူၼ်ႈၼပ်ႉယမ်ၶဝ်။ သလႃႇၼႆႉ သလႃႇၼႆႉ တူဝ်ယႂ်ႇၼႃႇ တူဝ်ယႂ်ႇလိူဝ်ပိူၼ်ႈ။ ၵမ်းၼႆႉ ပေႃးႁဝ်းတႅမ်ႈ ႁႂ်ႈၸိုဝ်ႈႁဝ်းၼႆႉ ႁႂ်ႈယူႇလီၵိၼ်ဝၢၼ်တႃႇသေႇၼႆႉ ယႃႇပေယႃႉတူဝ်ႁဝ်းၶိုၼ်း။ ပေႃးၽႂ်ၶႂ်ႈႁႂ်ႈလုင်းသြႃႇတႅမ်ႈၼႄၼႆ တႅမ်ႈၸိုဝ်ႈမႃးလႄႈ။ လုင်းသြႃႇတေတႅမ်ႈၼႄဝႃႈ တႅမ်ႈၸိုဝ်ႈၸိူင်ႉႁိုဝ် ဢမ်ႇယႃႉတူဝ်ႁဝ်းၶိုၼ်း။ ယႃႇပေႁႂ်ႈတတ်းတူဝ်ႁဝ်းၶႃႈၼၼ်ႉၼႃႇ ၼႃႇ။ လၢႆးသဵၼ်ႈၼႆႉ ဢမ်ႇလူဝ်ႇႁႂ်ႈပိူၼ်ႈဢၢၼ်ႇဢွၵ်ႇၶႃႈ၊ ဢမ်ႇလူဝ်ႇႁႂ်ႈပိူၼ်ႈဢၢၼ်ႇၸိုဝ်ႈႁဝ်းႁူႉ။ ၼႄႈ ပေႃးၼေႃႇၼူၼႆႉ ၼႃႉဝႃႈၼူ မေႃႇၸူႇၸူႇၸွမ်းၸွၵ်း ႁဝ်းဢမ်ႇလႆႈယႃႉၶိုၼ်းတူဝ်ၶႃႈ။ တႅမ်ႈၸိူင်ႉၼႆ ယႃႇႁႂ်ႈယႃႉတူဝ်ၶိုၼ်း။ ၵေႃႉၼႆႉ ၸိုဝ်ႈဝႃႈလိူၼ်ၼႃႇ။ ပေႃးဝႃႈၸိုဝ်ႈဝႃႈလိူၼ်ၼႃႇ ၵမ်းၼႃႇ ႁဝ်းတေဢဝ်ၵေႃႉလိူၼ်ၼၼ်ႉတင်ႈ။ မိူဝ်ႈႁဝ်းတႅမ်ႈတူဝ်လိၵ်ႈၼၼ်ႉ ဝႆႉသတိ ၵူႈပွၵ်ႈၵူႈၶိင်ႇၼႃႇ ႁႂ်ႈယူႇလီတႃႇသေႇ။ ပေႃးတႅမ်ႈလႃႉ တႅမ်ႈလႃႉ တူဝ်ၶႅမ်ႉၶႅမ်ႉ ႁဝ်းၵေႃႈတၢင်ႇ၊ ပေႃးတၢင်ႇႁဝ်းၵေႃႈ ၼႄႈ လိူၼ်ၼႆႉ တႅမ်ႈၸိူင်ႉၼႆ။ ဢၼ်ၼႆႉၼႆႉ တူဝ်ႁဝ်းၼႆႉ ဢမ်ႇမီးႁွႆးၸဵပ်း ဢမ်ႇလႆႈၽႃႇ ဢမ်ႇလႆႈယႃႉတူဝ်ႁဝ်းၶိုၼ်း။ ဢၼ်တီႈတိုတ်းၼႆႉ ယႃႇပေ ပေႃးၸိူင်ႉၼႆၼႆႉ တႅမ်ႈၽိတ်းၶႃႈၼႆႉ။ ၵွပ်ႈပိူဝ်ႈၵႂႃႇတတ်းလႃႉၼၼ်ႉ ပွင်ႇလူင်းမႃး မိူၼ်ႁဝ်းဢဝ်မိတ်ႈၽၢႆၽၢႆ ပၢတ်ႇလူင်းမႃး တူဝ်လႃႉၼၼ်ႉၼႃႇ။ တိုတ်းၼိုင်ႈၵေႃႈ ပၢတ်ႇၵမ်း၊ တိုတ်းသွင်ၵေႃႈ ပၢတ်ႇသွင်ၵမ်း။ ပေႃးႁဝ်းတႅမ်ႈၼႆႉ ယႃႇပေႁႂ်ႈၸပ်း ႁႂ်ႈမိူၼ်လုင်းသြႃႇတႅမ်ႈပၼ်ၼႆႉၼႃႇ။ တိုတ်းသွင်ၼၼ်ႉ ယႃႇပေၵႂႃႇတိူဝ်ႉသႂ်ႇတူဝ်လႃႉ။ ပေႃးတိူဝ်ႉႁေဝႅင်ႇၵႂႃႇၼႆၼႆႉ ပွင်ႇဝႃႈ တူဝ်ႁဝ်းၼၼ်ႉ တေလႆႈၽႃႇတတ်းၼႃႇ၊ လႆႈယဵပ်ႉ လႆႈၽႃႇ။ ၼႆႉ ပေႃးႁဝ်းတႅမ်ႈလၢႆးသဵၼ်ႈၼႆႉ ႁဝ်းတင်ႈသတိ မီးသမႃႇထိ ၸႂ်ႁဝ်းၼႆႉ တုမ်ႁွမ်ဝႆႉ မီးသတိလီလီယဝ်ႉၼႆ ဢဝ်ၵမ်တႅမ်ႈႁဝ်း တမ်းလူင်းၵႂႃႇ။ ပေႃးတမ်းလူင်းၵႂႃႇၼႆ တႅမ်ႈလၢႆးသဵၼ်ႈႁဝ်းၼၼ်ႉ ယႃႇပေယုၵ်ႉ၊ ၵမ်းလဵဝ် ႁႂ်ႈယဝ်ႉၼႃႇ ယႃႇပေယုၵ်ႉ။ ပေႃးယုၵ်ႉၼႆ တင်းၵူၼ်းၼႂ်းႁိူၼ်းႁဝ်း ဢမ်ႇမႅၼ်ႈၵၼ်၊ လုၵ်ႈလၢင်းႁဝ်း ဢမ်ႇမႅၼ်ႈႁဝ်း၊ မေးႁဝ်း ဢမ်ႇႁၵ်ႉႁဝ်း၊ တပႄးႁဝ်း ဢမ်ႇႁၵ်ႉႁဝ်း၊ ၵူၼ်းယူႇၸမ်ႁဝ်း ဢမ်ႇႁၵ်ႉႁဝ်းၼႃႇ။ ပေႃးယုၵ်ႉ ယႃႇပေယုၵ်ႉ။ ပေႃးႁဝ်းတႅမ်ႈဢဝ်ၼႆၵေႃႈ တေႃႇထိုင်ပေႃးယဝ်ႉၼၼ်ႉၼႃႇ ၼႃႇ ယႃႇပေယုၵ်ႉႁႂ်ႈၵမ်းၶႃႈ။ ၸၢႆးယုၼ်ႉမွင်ႇ ဢၼ်ၼႆႉတႄႉ မၼ်းမီးတူဝ်ယၢင်ႇႁႂ်ႈတူဝ်ၼႃႇ တႅမ်ႈမိူၼ်ၼႂ်းၶွမ်းၼႆႉလီလီ။ ၸၢႆးၼႆၵေႃႈ ပေႃးႁဝ်းတႅမ်ႈၸၢႆးၼႆ ႁဝ်းယႃႇပေဢဝ်ၵၢႆႇၶိုၼ်းမႃးတမ်ပုမ်ႁဝ်းပွင်ႇၼၼ်ႉၵႃႈၼႃႇ။ ၼႃႇ ပေႃးႁဝ်းတႅမ်ႈၸိုဝ်ႈႁဝ်း ဢၼ်ၼႆႉတႅမ်ႈၸိုဝ်ႈယူဝ်းယူဝ်းၵူၺ်း တႅမ်ႈၶႅမ်ႉၶႅမ်ႉႁႂ်ႈၼႆ ယႃႇပေဢဝ်ၵၢႆႇၶိုၼ်းမႃးတမ်ပုမ်ႁဝ်းပွင်ႇ။ ပေႃးဝႃႈတူဝ်ဝႃႉၼႆႉပဵၼ်ပုမ်ႁဝ်းၵမ်းလဵဝ်ၼႆႉ တူဝ်ဝႃႉၼႆႉပဵၼ်ပုမ်ႁဝ်းၵမ်းလဵဝ်ၼႆႉ ပေႃးႁဝ်းတမ်ပွင်ႇၼႆ ႁဝ်းပဵၼ်ယေႃးၵႃႇတီႈတွင်ႉႁဝ်းၵမ်းလဵဝ်။ ပေႃးႁဵတ်းၸိူင်ႉၼႆ ၵၢႆႇၶိုၼ်းတမ်ပုမ်ႁဝ်းပွင်ႇၵႂႃႇ။ ႁဝ်းယႃႇပေဢဝ် တူဝ်ထီႉၼိုင်ႈၼႆႉပဵၼ်တူဝ်ႁဝ်းၼႃႇ။ ယႃႇပေဢဝ်မီး ယႃႇပေမီးဢၼ်ယၢင်ႇၼၼ်ႉလႃႈ။ တူဝ်ထီႉသွင် ပဵၼ်လုၵ်ႈမေးႁဝ်း ပဵၼ်မေးႁဝ်း ပဵၼ်လုၵ်ႈႁဝ်း။ တူဝ်ထီႉသၢမ်ၵႂႃႇ ပဵၼ်တပႄးတပၢၼ်းႁဝ်း။ ပေႃးမီးၼၢမ်းသၵုၼ်း ၼၢမ်းသၵုၼ်းမိူၼ်ၸိူင်ႉမိူင်းထႆးၼႆႉ ဢၼ်ၼၼ်ႉတႄႉ ၶဝ်ႁဵတ်းၸိူင်ႉၼႆ ၼၢမ်းသၵုၼ်းၵေႃႈတေလႆႈႁၢင်ႈလီ တူဝ်ႁဝ်းၵေႃႈတေလႆႈႁၢင်ႈလီ။ ပေႃးပဵၼ်ၵူၼ်းမိူင်းထႆးၼႆႉ ၶဝ်တေတႅမ်ႈၸိူင်ႉၼႆ။ မီးၸိုဝ်ႈႁေ မီးၼၢမ်းသၵုၼ်းႁေ မၢင်ၵေႃႉ ၵူၺ်းၵႃႈ သြႃႇႁဝ်းဝႃႈ မၼ်းဢမ်ႇလူဝ်ႇ ၼၢမ်းသၵုၼ်းၼႆႉ ဢမ်ႇလူဝ်ႇသႂ်ႇ သႂ်ႇၸိုဝ်ႈလၢႆလၢႆၵူၺ်း။ မိူင်းဢင်းၵိတ်ႉဝႃႈ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ဢႃႈ မိူင်းၵျႃႇပၢၼ်ႇ မိူင်းတၢင်ႇမိူင်းၼွၵ်ႈမိူင်းဢႃႈ မၼ်းမီး ပိူၼ်ႈတႅမ်ႈၼၢမ်းသၵုၼ်း ပိူၼ်ႈတႅမ်ႈၸိုဝ်ႈၵူၺ်း။ ပေႃးပဵၼ်ၵူၼ်းလူင်ၼႆ ၶဝ်ၵေႃႈတႅမ်ႈၶႅမ်ႉၶႅမ်ႉ ႁေၵေႃႈ ပွႆႇလႅမ်ပႅတ်ႈၵႂႃႇႁႂ်ႈၼၼ်ႉၼႃႇ လႅမ်ၵႂႃႇတၢင်းၼႃႈၵေႃႈလႆႈ လႅမ်ၵႂႃႇတၢင်းၼိူဝ်ၵေႃႈလႆႈ။ လႅမ်ပုင်ႈၵႂႃႇၵေႃႈလႆႈၼႃႇ၊ ၵႆႉၼႃႇ ပုင်ႈၵႂႃႇတၢင်းၼႃႈတႄႉ။ ပေႃးတႅမ်ႈမိူၼ်တူဝ်ပႃႉၼႆႉၼႃႇ၊ ပေႃးတႅမ်ႈလၢႆးသဵၼ်ႈပဵၼ်တူဝ်ပႃႉၼႆႉ သူၸဝ်ႈလၵ်ႉတူၺ်းလႃႈ တူဝ်ပႃႉၼၼ်ႉၼႃႇ၊ ၵေႃႉလႂ်လၢႆးသဵၼ်ႈပဵၼ်တူဝ်ပႃႉ မီးငိုၼ်းၵူႈၵေႃႉ ၵူၼ်းၸိူဝ်းၼၼ်ႉ။ ပေႃးသူႁၼ်ၵူၼ်းလင်လင် ၵူၼ်းမီးမီး သူၸဝ်ႈလၵ်ႉတူၺ်းလႃႈၼႃႇ၊ ယူႇၸမ်ၵေႃႉလႂ်ၵေႃႈ လၵ်ႉတူၺ်းလၢႆးသဵၼ်ႈၶဝ်ၼၼ်ႉ။ ပေႃးမီးတူဝ်ပႃႉၼႃႇ၊ ပေႃးဢမ်ႇၼၼ်ၵေႃႈ မီးတူဝ်ဝႃႉ၊ ပေႃးဢမ်ႇၼၼ်ၵေႃႈ မီးတူဝ်ပႅတ်ႇ ၵႃႈၼႆႉၼႆႉ တေပဵၼ်ၵူၼ်းမီးၶဝ် ၸႂ်ႉၵၼ်ၵူႈၵေႃႉ။ ပေႃးဝႃႈတူဝ်ပႃႉၼၼ်ႉ မၼ်းပွင်ႇဝႃႈ ပဵၼ်ပုင်းတုင်းၼမ်ႉၶႃႈ၊ ပဵၼ်ပုင်းတုင်းၼမ်ႉ။ ပေႃးဝႃႈၽူၼ်တူၵ်းမႃးၼႆ ၼမ်ႉတူၵ်းသႂ်ႇၼႂ်းပုင်းၼၼ်ႉ တုင်းဝႆႉၼႃႇ ပဵၼ်တူဝ်ပႃႉဝႆႉၼႃႇ တူဝ်ပႃႉ။ ပေႃးပဵၼ်တူဝ်ပႅတ်ႇ ၵေႃႈမိူၼ်ၼင်ႇထူင်ငိုၼ်းၶႃႈ၊ မိူၼ်ၼင်ႇၸွၵ်းငိုၼ်း ႁႂ်ႈမီးၵူႈၵေႃႉၶႃႈၼႆႉ။ ၼႃႇၶႃႈ လွမ်တူၺ်းၵူၼ်းလင်လင် ပေႃးႁဝ်းၵႂႃႇႁၼ်ၵူၼ်းလင်လင် ၵူၼ်းလင် လင်လိူဝ်ပိူၼ်ႈၼႂ်းမိူင်း မိူင်းလႂ်မိူင်းၼိုင်ႈၼႆႉ ႁဝ်းၵေႃႈသတိတႄႉလႃႈ ပဵၼ်ႁိုဝ် ၵူၼ်းလင်ၼႆႉ ႁႂ်ႈလၢႆးသဵၼ်ႈပဵၼ်ႁိုဝ်ၼႆ လေႉလႃႇတူၺ်းၵမ်းလဵဝ်ၼႃႇ လေႉလႃႇတူၺ်းၵမ်းလဵဝ်။ ပေႃးႁဝ်းဢၢၼ်ႇလိၵ်ႈ ပပ်ႉလိၵ်ႈ ဢၼ်တီႈၵူၼ်းၵေႃႉဢၼ်လႂ် ပဵၼ်သထေးတႅမ်ႈဝႆႉၼႆႉ ယႃႇပေလိုမ်းတူၺ်းလၢႆးသဵၼ်ႈလႃးလႃးလႃႈ။ သူၸဝ်ႈတူၺ်းဢႃႈ ၼႂ်းလၢႆးသဵၼ်ႈၵူၼ်းသထေးၼၼ်ႉ မၼ်းတေမီးတူဝ်ပႃႉ ဢမ်ႇၼၼ်ၵေႃႈတူဝ်ဝႃႉ ဢမ်ႇၼၼ်ၵေႃႈတူဝ်ပႅတ်ႇ သၢမ်တူဝ်ၼႆႉ မီးၵူႈၵေႃႉၶႃႈ ၼႃႇ မီးၵူႈၵေႃႉၶႃႈ။ ဢၼ်ၼႆႉ ပဵၼ်ၵူၼ်းဢၼ်ႁဵတ်းၵၢၼ်ထၼႃးၶၢၼ်းမႃး ပဵၼ်သိပ်းသိပ်းပီႁေၵေႃႈ ပဵၼ်သြႃႇၽၢႆႇ တူၺ်းလၢႆးသဵၼ်ႈပိူၼ်ႈ ပိူၼ်ႈမႃးၵူႈငိုၼ်း ပိူၼ်ႈမႃးၽၢၵ်ႇငိုၼ်း ပိူၼ်ႈမႃးၵူႈငိုၼ်း ပိူၼ်ႈမႃးၽၢၵ်ႇငိုၼ်း ၽၢႆႇၵၢၼ်ငိုၼ်း ပိူၼ်ႈတူၺ်းႁေ ပိူၼ်ႈၶိုၼ်းဢဝ်ဢွၵ်ႇမႃး ဢေႃႈ ၸႃႉၶဝ်ပဵၼ်ၵူၼ်းမီးၼႆႉ ၶဝ်သဵၼ်ႈၸိူင်ႉၼႆႁွႆး ၼႃႇ ၸႃႉၶဝ်ပဵၼ်ၵူၼ်းမီးၼႆႉ ၶဝ်သဵၼ်ႈၸိူင်ႉၼႆႁွႆး ၸႃႉၵူၼ်းတီႈ ပျႃႉသၼႃႇၼမ်ၼႃႇ ၼႂ်းၸၢတ်ႈပၢၼ်ၶဝ်ၼႆႉ သုၵ်ႉသၵ်ႉဢဝ်တႃႇသေႇ သမ်ႉပဵၼ်ၸိူင်ႉႁိုဝ်ဝႆႉဢေႈၼႆ ၼၼ်ႉၼႃႇ ၶဝ်သဵၼ်ႈႁေၵေႃႈ မၢင်ၵေႃႉၵေႃႈ ၶိုၼ်းယႃႉၶိုၼ်းၼႃႇ ၼႃႇ မၢင်ၵေႃႉၵေႃႈ ၶိုၼ်းယႃႉၶိုၼ်း ယႃႉၶိုၼ်း ယႃႉၶိုၼ်းတူဝ်ႁဝ်းၼၼ်ႉၼႃႇၼေႃႈ ယႃႉၶိုၼ်းတူဝ်ႁဝ်း ပေႃးၶိုၼ်းယႃႉၶိုၼ်းတူဝ်ႁဝ်းၼႆၵေႃႈ ၸၢတ်ႈပၢၼ်ၵေႃႈ တေတုၵ်ႉၶၼၼ်ႉၼႃႇ။ ၵူမ်းသႃႇသႅင်ၶမ်း ၼႆႉၵေႃႈၶႅမ်ႉၶႃႈ။ ၵူၺ်းၵႃႈ ယႃႇပေႁႂ်ႈၸပ်း မိူၼ်ၸိူင်ႉၼႂ်းၶွမ်းၼႆႉၼႃႇ။ ဢၼ်ၼႆႉ ၼႂ်းၶွမ်းၼႆႉ ပဵၼ်တူဝ်ၶွမ်းၼႃႇၼေႃႈ။ ဢၼ်တိုတ်းမၼ်းၸပ်းၼႃႇ။ ပေႃးႁဝ်းတႅမ်ႈၼႆ ႁဝ်းယႃႇပေတိုတ်းၸပ်းၼႃႇ။ ႁႂ်ႈမၼ်းၸမ်ၸမ် တႄႇဝႃႈ ယႃႇပေၵႂႃႇၶွတ်ႇမၼ်း။ ႁဝ်းၶႃႈတေတႅမ်ႈၼႄဝႃႈ ဢၼ်ယႃႉၶိုၼ်းတူဝ်ႁဝ်းၼႆႉ ပဵၼ်ၸိူင်ႉႁိုဝ်ၼႆၼေႃႈ။ ၼႂ်းလိၵ်ႈတႆးႁဝ်းၼႆႉ သၢမ်တူဝ်ၼႆႉ ၵူးမိူၼ်ၵၼ်ၼႃႇ ၵူးမိူၼ်ၵၼ်။ ဢၼ်ထီႉသၢမ်ၼၼ်ႉၼႃႇ လွတ်ႈၽေးလီ။ ယဝ်ႉၵေႃႈ တူဝ်လိၵ်ႈတႆးႁဝ်း တူဝ်သႃႉၼႆႉ ယႃႇပေတႅမ်ႈဝႆး၊ ပေႃးတႅမ်ႈဝႆးၼႆ တေၶွတ်ႇတိၵ်းတိၵ်းၼႃႇ။ ပေႃးတႅမ်ႈဝႆးၼႆ ၶွတ်ႇ။ ၼႆႉ သႃႉၶွတ်ႇ။ ပေႃးတႅမ်ႈလိၵ်ႈတႄႉ မၼ်းပဵၼ်သင်၊ ပေႃးတႅမ်ႈလိၵ်ႈတႄႉ တႅမ်ႈၸိူင်ႉၵေႃႈလႆႈ။ ဢၼ်တီႈႁဝ်းလူဝ်ႇသတိၼႆႉ ဢၼ်ႁဝ်းသဵၼ်း လၢႆးသဵၼ်းႁဝ်းၼၼ်ႉၵူၺ်းၼႃႇ။ မိူဝ်ႈႁဝ်းသဵၼ်းလၢႆးသဵၼ်းႁဝ်း တိၵ်းတိၵ်းတိၵ်းၼၼ်ႉၼႃႇ 1 မိၼိတ်ႉၼၼ်ႉၼႃႇ ၼၼ်ႉၼႃႇ ဢၢႆႈလႆႈသတိၼႆႉၼႃႇ။ ၵူၼ်းၵူႈၵေႃႉ ပေႃးၸၢင်ႈႁဵတ်းၵၢၼ်ၶုၼ် ပေႃးၸၢင်ႈႁဵတ်းၶူးသွၼ် ႁဵတ်းသြႃႇဝုၼ်ႇသြႃႇမႃႉ ႁဵတ်းၵၢၼ်လုမ်းၸိူဝ်းၼႆႉ ၶဝ်သဵၼ်းၵူႈဝၼ်းၼႃႇ။ ပေႃးသဵၼ်းတူဝ်တၢင်းထီႉၼိုင်ႈၼႆႉလဵၵ်ႉ ပေႃးတူဝ်ၼႂ်းၵၢင်ယႂ်ႇ တူဝ်တၢင်းပၢႆလဵၵ်ႉၼႃႇ ပဵၼ်ၵူၼ်းတုၵ်ႉၶၼႂ်းၸႂ်ဝႃႈ။ ဢဝ်တၢင်းပျႃႉသၼႃႇၼႆႉ မႃးၵဵပ်းသႂ်ႇတူဝ်ႁဝ်းၼႃႇ။ ႁဝ်းၼႆႉပဵၼ်ၵူၼ်းၵဵပ်းတၢင်းတုၵ်ႉၶမႃးဝႆႉၼႂ်းတူဝ်ႁဝ်းၼမ်ၼႃႇ။ ၼႃႈၽၢၵ်ႇႁဝ်းပေႃးႁူႇဢႃႉ ပေႃးဝႃႈႁဝ်းဢဝ်ၵဵပ်းမႃး မဵဝ်းမဵဝ်းမႃးသႂ်ႇဝႆႉၼႂ်းတူဝ်ႁဝ်းၼမ်ၼႃႇၼႃႇ။ ပေႃးႁဝ်းသဵၼ်းႁဵတ်းၼၼ် ပေႃးႁဝ်းသဵၼ်း တူဝ်ႁဝ်းၼႆႉတူဝ်လဵၵ်ႉ ၼႂ်းၵၢင်ၶႅမ်ႉ ပၢႆသမ်ႉယႂ်ႇၼႃႇၼႆႉ ႁဵတ်းၵၢၼ်ပၼ်ပိူၼ်ႈတိၵ်းတိၵ်းဝႃႈၼၼ် ဝႃႈပဵၼ်ၸိူင်ႉၼၼ်။ ႁဵတ်းၵၢၼ်ပၼ်ပိူၼ်ႈ ႁဵတ်းၵၢၼ်ပၼ်ပိူၼ်ႈ တေႃႇထိုင်ပေႃးထဝ်ႈဢႃႉ မၼ်း တူဝ်ႁဝ်းၼႆႉ ဢမ်ႇလႆႈၸၢမ်း ပိူၼ်ႈၵေႃႈလႆႈၵိၼ်ၼႃႇ ပိူၼ်ႈၵေႃႈလႆႈၵိၼ် ႁဵတ်းပၼ်ၵၢၼ်ပိူၼ်ႈတႄႉ ပေႃးလၢႆးသဵၼ်းပဵၼ်ၼၼ်ၼႃႇ။ ဢၼ်ႁႂ်ႈလီၼႆႉ တီႈတူဝ်ႁဝ်းၼႆႉ ႁႂ်ႈတႅမ်ႈတူဝ်ယႂ်ႇယႂ်ႇၶႃႈၼႃႇ။ တီႈတူဝ်ႁဝ်းၼႆႉ တႅမ်ႈတူဝ်ယႂ်ႇယႂ်ႇ ယဝ်ႉၵေႃႈ ယႃႇပေၶိတ်ႇပွင်ႇ ယႃႇပေဢဝ်ဢၼ်လႅမ်လႅမ်မႃးတႅင်းႁႂ်ႈၶိုၼ်း ၵႃႈၼၼ်ႉၵေႃႈ လွတ်ႈဢဝ်ၶႃႈ လွတ်ႈၽေးဢႃႉ။ တူဝ်ႁဝ်းၼႆႉ ႁႂ်ႈတႅမ်ႈယႂ်ႇၼႃႇ။ တူဝ်ႁဝ်းႁႂ်ႈယႂ်ႇဝႆႉ။ တူဝ်ႁဝ်း တူဝ်ထီႉၼိုင်ႈၼႆႉ ပဵၼ်တူဝ်ႁဝ်းဝႆႉၼႃႇ။ တူဝ်ထီႉၼိုင်ႈၼႆႉ ပဵၼ်တူဝ်ႁဝ်း။ ဢၼ်ၼႆႉ လွင်ႈသဵၼ်းၼႃႇ သဵၼ်း။ ယဝ်ႉၵေႃႈ သဵၼ်းၼႆႉ ႁႂ်ႈမီးတူဝ်ပႅတ်ႇၼၼ်ႉၼႃႇ မီးငိုၼ်းၼႃႇ ႁႂ်ႈမီးတူဝ်ပႅတ်ႇ ပဵၼ်ၵူၼ်းမီးငိုၼ်း။ ယဝ်ႉၵေႃႈ ယႃႇပေလၢၵ်ႈမႃးၶိုၼ်းတၢင်းလင်ၼႃႇ။ ပေႃးလၢၵ်ႈမႃးတၢင်းလင်ၼႆ ဢမ်ႇလီ။ မီးလၢႆးသဵၼ်းၵူၼ်းလင်လင်ႁေ မၼ်းတၢႆၵႂႃႇဝႃႈ ပဵၼ်ၽူႈႁွင်ႉၵႂၢမ်းၸိုဝ်ႈသဵင်လင်ၵေႃႈ မၼ်းသဵၼ်းၼႆႉ မၼ်းလၢၵ်ႈမႃးၶိုၼ်းတၢင်းလင်မၼ်း ဢသၢၵ်ႈဢမ်ႇယၢဝ်း တၢႆၵႂႃႇ။ လၢၵ်ႈမႃးတၢင်းလင်ႁႅင်းၼႃႇ ယဝ်ႉၵေႃႈ ယႃႉတူဝ်ၵဝ်ႇ။ ပေႃးလၢၵ်ႈၵႂႃႇၼႆႉ ပေႃးၶိုၼ်းလၢၵ်ႈမႃးတၢင်းလင်ၼႆႉ ၼၼ်ႉၼႃႇ ပဵၼ်ၵူၼ်းလင် ဢၼ်ပဵၼ်ၽူႈႁွင်ႉၵႂၢမ်းၸိုဝ်ႈသဵင်လင်ၵေႃႈ တၢႆၵႂႃႇၶႃႈ။ ပေႃးႁဝ်းသဵၼ်းၼႆႉ ႁဝ်းသဵၼ်းလီလီ မီးသတိၼႃႇ မီးသတိဝီႇရိယ ယဝ်ႉၵေႃႈ ပၵ်း ၵမ်တႅမ်ႈႁဝ်းၼႆႉ တဵၵ်းလူင်းၵႂႃႇႁႅင်းႁႅင်း ပေႃးတဵၵ်းႁႅင်းႁႅင်းၵေႃႈ သဵၼ်းတေဢမ်ႇလႆႈၶၢတ်ႇၼႃႇ။ ပေႃးႁဝ်းဢမ်ႇတဵၵ်းႁႅင်းၼႆ ပိူၼ်ႈဝႃႈ ပဵၼ်ၵူၼ်းလူမ်လမ်မဝ်မၢင် ႁဵတ်းသင်ၵေႃႈ ဢမ်ႇမၼ်ႈၵိုမ်းဝႃႈ ပေႃးႁဝ်းဢမ်ႇၼဵၵ်းႁႅင်း။ မၢင်ၵေႃႉၼႆႉ သႅတ်ႉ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 ၼႆႉ မၼ်းႁဵတ်းဢဝ်ဝႆးယဝ်ႉ ဝႆး ဢဝ်ဝႆးဝႃႈၵူၺ်း ဢဝ်ဝႆးဝႃႈၵူၺ်းၼႃႇ သႅတ်ႉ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 ၼႆႉ ဢဝ်ဝႆးဝႃႈ တႄႇယၢမ်ႈၵႂႃႇ မၼ်းႁဵတ်းၼၼ်တႃႇသေႇ မိူဝ်ႈလႂ်ၵေႃႈ သႅတ်ႉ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 ။ ၵမ်းၼၼ်ႉ ၵူၼ်းၵေႃႉၼၼ်ႉၼၼ်ႉ ပဵၼ်ၵူၼ်းႁဵတ်းၵၢၼ်ၵေႃႈ မိူၼ်ၼၼ်ၼႃႇ။ ပေႃးပိူၼ်ႈမႃးႁၼ်လၢႆးသဵၼ်း သဵၼ်းလဵၵ်ႉလဵၵ်ႉၵၼ်ၼႆႉ ပိူၼ်ႈၵေႃႈဝႃႈ ဢေႃႈ ၵူၼ်းၵေႃႉၼႆႉ ႁဵတ်းသင်ၵေႃႈ ႁဵတ်းႁိပ်ႈ ႁဵတ်းၼႅတ်ႈ ႁဵတ်းဝႆး ႁဵတ်းႁိပ်ႈ ႁဵတ်းၼႅတ်ႈ ၼႅတ်ႈႁဵတ်း ႁႂ်ႈယဝ်ႉၵူၺ်း ၶႅမ်ႉၶႅမ်ႉၵေႃႈယဝ်ႉ လူဝ်ႇႁဵတ်းၵၢၼ်ယဝ်ႉၵူၺ်း လီဢမ်ႇလီၵေႃႈဢမ်ႇႁူႉ ၶႅမ်ႉၶႅမ်ႉၵေႃႈဢမ်ႇႁူႉ လူဝ်ႇႁႂ်ႈယဝ်ႉၵူၺ်း ၼႆၵေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၵေႃႈ ပေႃးၽႂ်သဵၼ်း ဢၼ် လၢႆးသဵၼ်းၼႆႉၼႃႇ တူဝ်မိုဝ်းႁဝ်းၼႆႉ ဝႆႉၼၵ်းၼႃႇ ဝႆႉၼၵ်း ယဝ်ႉၵေႃႈ တဵၵ်း ယဝ်ႉၵေႃႈ ၶိတ်ႇၵႂႃႇ ပဵၼ်ဢၼ် ပဵၼ်ဢၼ် ပဵၼ်တူဝ် ပဵၼ်တူဝ် ၸိူင်ႉၼင်ႇႁဝ်းၶႂ်ႈႁႂ်ႈပဵၼ်ၼၼ်ႉ ပၢႆၼႆႉ ႁႂ်ႈၶိုၼ်ႈၼႃႇ ပၢႆႁႂ်ႈၶိုၼ်ႈ ၶိုၼ်ႈမိူၼ်ၸိူင်ႉၼင်ႇ ပၢႆၾႆးၼၼ်ႉၼႃႇ။ ပေႃးႁဝ်းၵႂႃႇတူၺ်းၾႆးမႆႈ မုၵ်ႉၾႆးၸိူဝ်းၼၼ်ႉ တူၺ်းယွတ်ႈၾႆးၼၼ်ႉ ပေႃးမႆႈႁႅင်းႁႅင်းၼႆ ပၢႆၼႆႉ ပုင်ႈၵႂႃႇ ပုင်ႈၵႂႃႇ ပုင်ႈၵႂႃႇႁႂ်ႈၼႆႉ ၼၼ်ႉၼႃႇ ပၢႆလၢႆးသဵၼ်ႈႁဝ်းၵေႃႈ ႁႂ်ႈပဵၼ်ၸိူင်ႉၼၼ်။ ပေႃးဢမ်ႇမေႃပုင်ႈၵႂႃႇၵေႃႈ ပုင်ႈဢိတ်းၼႆၵေႃႈလႆႈၼႃႇ ပုင်ႈဢိတ်းၵေႃႈလႆႈ။ ၵူၺ်းၵႃႈ တူဝ်ထီႉၼိုင်ႈၼႆႉ တေလႆႈသုင်လိူဝ်ပိူၼ်ႈ ယႂ်ႇလိူဝ်ပိူၼ်ႈ လႄႈၵေႃႈ မိူၼ်ၼိဝ်ႉမိုဝ်းႁဝ်းၼႆႉလႄႈ ၼႃႇ ဢၼ်ၼႆႉသုင်လိူဝ်ပိူၼ်ႈ ဢၼ်ၼႆႉတႅမ်ႇမႃးဢိတ်းၼိုင်ႈ ဢၼ်ၼႆႉတႅမ်ႇလူင်းထႅင်ႈဢိတ်းၼႃႇ။ ပေႃးႁဝ်းသဵၼ်ႈလၢႆးသဵၼ်ႈႁႂ်ႈမိူၼ်ၼၼ်ၶႃႈ။ တူဝ်ဢၼ်ႁဝ်းတႅမ်ႈတူဝ်ထီႉၼိုင်ႈၼႆႉ တူဝ်ယႂ်ႇလိူဝ်ပိူၼ်ႈ လႄႈၵေႃႈ တူဝ်ဢၼ်ပဵၼ်တူဝ်ထီႉသွင်ၼႆႉ ယွမ်းလူင်းဢိတ်း တူဝ်ထီႉသၢမ်ႁႃႉ ယွမ်းလူင်းထႅင်ႈဢိတ်းၼႆႉ ၸင်ႇၵွႆႈႁဵတ်းပၢႆလႅမ်ၼႃႇ။ ၽိုၵ်းႁင်းၵူၺ်း။ ပေႃးႁဝ်းယူႇမိူင်းထႆးတႄႉ ၶဝ်ႈၵႂႃႇၼႂ်းယူႇထုပ်ႉ ၶဝ်ႈၵႂႃႇၼႂ်းၵူးၵိူဝ်ႇ ႁေၵေႃႈ တႅမ်ႈဝႃႈ လၢႆးတႅမ်ႈ လၢႆးသဵၼ်ႈ ႁႂ်ႈမႅၼ်ႈလၢႆးမၼ်း ၼႆၵေႃႈ ဢွၵ်ႇမႃးဝႃႈ လၢႆးတႅမ်ႈလၢႆးသဵၼ်ႈ ႁႂ်ႈပဵၼ်သထေး ၼႆၵေႃႈ ဢွၵ်ႇမႃး တႅမ်ႈၶေႃႈလႂ်ၵေႃႈလႆႈ။ ပေႃးပဵၼ်ၵႂၢမ်းထႆးၵေႃႈ วิธีเซ็นให้รวย ၼႃႇ วิธีเซ็นเสริมดวง ၼႆၵေႃႈလႆႈၼႃႇ။ ပေႃးပဵၼ်ၵႂၢမ်းထႆးတႄႉ ၶဝ်ႈၵႂႃႇၼႂ်းယူႇထုပ်ႉၵေႃႈလႆႈ ၶဝ်ႈၵႂႃႇၼႂ်းၵူးၵိူဝ်ႇၵေႃႈလႆႈ။ ႁေၵေႃႈ ထွမ်ႇတူၺ်းၼမ်ၼမ် ယဝ်ႉၵေႃႈ ပိုတ်ႇတူၺ်းၼမ်ၼမ် ၽုၺ်ႇတူၺ်းၼမ်ၼမ်။ ပေႃးသူၸဝ်ႈၽုၺ်ႇတူၺ်းၼမ်ၼမ်ၼႆ သူၸဝ်ႈတေႁၼ်ဝႃႈ ၼႂ်းၵမ်ႇၽႃႇၼႆႉ ၵူၼ်းၵျႃႉ ၵူၼ်းၶႅၼ်ႇ ၵူၼ်းလင် လင်တၵ်ႉၵလင်ဢႃႉၼႃႇ လင်ၼႂ်းမိူင်းထႆးၵေႃႈယဝ်ႉ လင်ၼႂ်းမိူင်းၼွၵ်ႈၵေႃႈ ပိူၼ်ႈဢဝ်မႃးၵူႈဢၼ်ၵူႈဢၼ်ၼႆႉ ပိူၼ်ႈဢဝ်ႁၢင်ႈဢၼ်ၶဝ်သဵၼ်ႈၼၼ်ႉႁေ မႃးႁဵတ်းၼႄဝႆႉ ၼႆႉ ၵေႃႉၼႆႉလင်ပဵၼ်ၼႆ ၵေႃႉၼႆႉမီးပဵၼ်ၼႆ ၵေႃႉၼႆႉၵျႃႉပဵၼ်ၼႆၼႆႉ ပိူၼ်ႈႁဵတ်းၸိူင်ႉၼၼ်ဝႆႉ။ ၼင်ႇႁိုဝ်ဝႃႈ ပီႈၼွင်ႉတႆးႁဝ်း ပီႈၼွင်ႉမိူင်းတႆးႁဝ်း ႁႂ်ႈလႆႈပဵၼ်ၵူၼ်းမၢၵ်ႈၵူၼ်းမီးၼႃႇ ဢဝ်မႃးၵူႈပၢႆး ဢဝ်မႃးလေႃးလႄးၵၼ်ၼႃႇ ဢဝ်မႃးလေႃးလႄးၵၼ် ၽၵ်းလေႃးလႄး ၽၵ်းဝၢၼ် ၼၼ်ႉၸႃႉ။ ပေႃးႁဝ်းႁဵတ်း မိူၼ်ၸိူင်ႉၽၵ်းၵူဝ်ႈၽၵ်းသႃႇၼၼ်ႉၼႃႇ ႁဝ်းတေလႆႈပဵၼ်သထေး။ ပေႃးႁဝ်းၸႂ်ႉလၢႆးၵဝ်ႇလၢႆးလဵဝ် မၢင်မဵဝ်းမၼ်းၶိုတ်းၵၢပ်ႈဢႃႉ ပေႃးဢမ်ႇၶိုတ်းၵၢပ်ႈဢႃႉၵေႃႈ ဢမ်ႇလူဝ်ႇၸႂ်ႉဢႃႉၼႃႇ။ ႁဝ်းလိူၵ်ႈၸႂ်ႉဢၼ်ၶိုတ်းၵၢပ်ႈၶိုတ်းပၢၼ်ၼႃႇ လိူၵ်ႈၸႂ်ႉဢၼ်ၶိုတ်းၵၢပ်ႈၶိုတ်းပၢၼ်ၼႃႇ။ မိူၼ်ဢၼ်ၸိူင်ႉႁိုဝ်လႄႈ ဢမ်ႇၶိုတ်းၵၢပ်ႈၼႆႉ မိူၼ်ဢၼ်ႁဝ်းႁၼ်တေႃႈလဵဝ်ၼႆႉ သူၸဝ်ႈၸဵၼ်းၸႃးတူၺ်းလႄႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ပိူၼ်ႈၸႂ်ႉၵႅတ်ႉသႅတ်ႉၼႆႉၼႃႇ ၸၢၵ်ႈတီႈသဵင်ၼႃႇ ပိူၼ်ႈၸႂ်ႉၸိူင်ႉၼၼ်ၼႃႇ ပဵၼ်ၶႅပ်းပႄႉ။ ၽိူဝ်ႇႁဝ်းၶႃႈၵေႃႉယႂ်ႇမႃးၼႆႉ ၵႅတ်ႉသႅတ်ႉ ၸၢၵ်ႈတီႈသဵင်ၼႆႉ ႁႃလၢႆၵႂႃႇတၢင်းလႂ်မူတ်းဢႃႉ။ မိူဝ်ႈလဵဝ်ၼႆႉ ၸမ်ႉပေႃးဢမ်ႇမီးၵူၼ်းတူၺ်း ဢမ်ႇမီးၵူၼ်းထွမ်ႇ ဢမ်ႇမီးၵူၼ်းပႃး ဢမ်ႇမီးၵူၼ်းၸႂ်ႉဢႃႉၼႃႇ ၵႅတ်ႉသႅတ်ႉ ၸၢၵ်ႈတီႈသဵင်ၼႆႉၼႃႇ ႁႃလၢႆဢႃႉ။ မိူဝ်ႈႁဝ်းၶႃႈၵေႃႉလဵၵ်ႉ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ပေႃးၵႂႃႇပွႆးၼႆႉ ပေႃးလႆႈပႃးၸၢၵ်ႈ 5 4 3 မိူဝ်ႈၼႆႉတႄႉ ပဵၼ်သၢဝ်ၼႆႉ သမ်ႉပေႃး မၢၵ်ႇတႃၶဝ်ၸဝ်ႈ ပေႃး ႁိူဝ်ႈမႃးၸူးႁဝ်း ပဵၼ်ပွႆး ပဵၼ်ပွႆး။ ပေႃးဝႃႈ ၸၢၵ်ႈ 5 4 3 မိူဝ်ႈႁဝ်းၵေႃႉလဵၵ်ႉၼႆႉလင်ၼႃႇ ၸၢၵ်ႈၵႅတ်ႉသႅတ်ႉ ၸၢၵ်ႈတီႈသဵင်ၼႆႉ ဢႃးလူဝ်း ပေႃးၵႂႃႇပွႆး ပႃးဝႆႉလႅင်းႁႂ်ႈ ပိုတ်ႇလင်လင် မၢၵ်ႇထၢၼ်သႂ်ႇသီႇလုၵ်ႈၼႆတႄႉ ၵူၼ်းတူၺ်းၸွမ်း ပဵၼ်ထႅဝ် ပဵၼ်ထႅဝ်ဢႃႉၼႃႇ။ ၼၼ်ႉၼႃႇ မိူဝ်ႈၼၼ်ႉၼႆႉ ၶိုတ်းၵၢပ်ႈၶိုတ်းပၢၼ် ၼၼ်ႉလႄႈ ၵၢပ်ႈပၢၼ်မၼ်း။ ၵူၺ်းၵႃႈ ဢမ်ႇႁိုင်ဢမ်ႇၼၢၼ်း သမ်ႉမူတ်းၵႂႃႇ သဵင်ႈၵႂႃႇ ႁႃလၢႆၵႂႃႇ ၽႂ်ၵေႃႈဢမ်ႇၸႂ်ႉ ၽႂ်ၵေႃႈဢမ်ႇတိုဝ်းမၼ်း တေႃႈလဵဝ်ၼႆႉ ဢမ်ႇမီးၽႂ်ၸႂ်ႉ ဢမ်ႇမီးၽႂ်တူၺ်း ဢမ်ႇမီးၽႂ်ဢဝ် ၸၢၵ်ႈတီႈသဵင်ၼၼ်ႉ ၶႅပ်းမၼ်းၵေႃႈဢမ်ႇမီး ၸၢၵ်ႈမၼ်းၵေႃႈဢမ်ႇမီး မၼ်းသဵင်ႈၵႂႃႇ မၼ်းမူတ်းၵႂႃႇပၢၼ်ၶႃႈဢႃႉ မၼ်းၶိုတ်းၵၢပ်ႈ ဢမ်ႇၶိုတ်းပၢၼ်ၼႆဝႃႈ ပေႃးဢမ်ႇၶိုတ်းၵေႃႈ ပိူၼ်ႈဢမ်ႇၸႂ်ႉ။ လွင်ႈလၢႆးႁဵတ်းၵူၼ်းႁဝ်းၵေႃႈ မိူၼ်ၵၼ်ၼႃႇ ၼႃႇ လွင်ႈလၢႆးႁဵတ်းၵူၼ်းႁဝ်း ပေႃးႁဝ်းတေႁၢင်ႈၼႆ ႁဝ်းတေၸႂ်ႉသတိပိင်ႇၺႃႇ ထတ်းသၢင်တူၺ်း ႁဵတ်းၸိူင်ႉႁိုဝ်ပိူၼ်ႈမီး ႁဵတ်းၸိူင်ႉႁိုဝ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းၸိူင်ႉႁိုဝ်လႄႈပိူၼ်ႈပႆႇၵျႃႉ ႁဝ်းၵေႃႈပဵၼ်ၵူၼ်း ပိူၼ်ႈၵေႃႈပဵၼ်ၵူၼ်း ႁဵတ်းသင်ၶဝ်ပႆႇမီး မၢၵ်ႈမီးၵူႈမဵဝ်း တၢင်းမၢၵ်ႈမီးပိူၼ်ႈပႆႇၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈၼင်ႈထတ်းသၢင်တူၺ်း ဝူၼ်ႉတူၺ်း ၸဵၼ်းၸႃးတူၺ်း ၶႂ်ႈလႆႈပိင်ႇၺႃႇ ၶႂ်ႈမီးပိင်ႇၺႃႇၵေႃႈႁႃ လဵပ်ႈႁဵၼ်း ႁဵၼ်းႁူႉဝႃႈ ဢၼ်လႂ်ႁဵတ်းႁဝ်းပဵၼ်ၵူၼ်းမီး ဢၼ်လႂ်ႁဵတ်းႁဝ်းပၼ်ၽွၼ်းလီႁဝ်း ပၼ်ဢၵျူဝ်းႁဝ်းၼႃႇ ႁဝ်းၸင်ႇၵွႆႈဢဝ်။ ပေႃးမၼ်းပၼ်ၽွၼ်းလီႁဝ်းယဝ်ႉ ပေႃးမၼ်းပၼ်ဢၵျူဝ်းႁဝ်းယဝ်ႉ ယႃႇပေဢဝ်ႁႂ်ႈမဵဝ်းဢႃႈ။ ပႅတ်ႈသဵင်ႈသဵင်ႈ ပႅတ်ႈမူတ်းမူတ်း ပူၼ်ႉမၼ်းၵႂႃႇၼႃႇ ပူၼ်ႉမၼ်းၵႂႃႇ။ မိူၼ်ၽြႃးပဵၼ်ၸဝ်ႈသွၼ်ဝႆႉဝႃႈ ယႃႇဝူၼ်ႉၶိုၼ်းတၢင်းလင် ဢၼ်ပူၼ်ႉမႃးၼၼ်ႉ ယႃႇဝူၼ်ႉၶိုၼ်း။ မၼ်းပူၼ်ႉၵႂႃႇယဝ်ႉ ဢဝ်ဢမ်ႇလႆႈယဝ်ႉ ဢၼ်ပူၼ်ႉမႃးၼၼ်ႉ ယႃႇပေဝူၼ်ႉၶိုၼ်းယဝ်ႉ။ မိူဝ်းၼႃႈ ထႅင်ႈလၢႆပီတၢင်းၼႃႈၵေႃႈ ယႃႇပေၵွႆႈၼၵ်းၸႂ်ၼႃႇ ယႃႇပေၵွႆႈၼၵ်းၸႂ်။ ပိူၼ်ႈဝႃႈတေပဵၼ်ၼၼ်ဝႃႈ တေပဵၼ်ၼႆဝႃႈ ယႃႇပေၵွႆႈဢဝ်မႃးသႂ်ႇၸႂ်လႃးလႃး။ ၵွပ်ႈပိူဝ်ႈဝႃႈ ဢၼ်ၼၼ်ႉမၼ်းမႃးပႆႇထိုင် ဢၼ်ၼၼ်ႉမၼ်းပႆႇပဵၼ် ဢၼ်ၼၼ်ႉမၼ်းပႆႇမႃးထိုင်ႁဝ်း ယႃႇပေဢဝ်မႃးသႂ်ႇၼႂ်းၵေႃႉႁူဝ်ႁဝ်း။ ဢၼ်ႁဝ်းလူဝ်ႇႁဵတ်းတူဝ်လဵဝ် ဢၼ်ႁဝ်းလူဝ်ႇၶိုင်ပွင်တူဝ်လဵဝ် ဢၼ်မီးယူႇတေႃႇၼႃႈႁဝ်းၼႆႉ ယၢမ်းလဵဝ်ၼႆႉ ႁဝ်းလူဝ်ႇႁဵတ်းသင် ၶိင်ႇၼႆႉ ႁဝ်းလူဝ်ႇႁဵတ်းသင် ၼင်ႇႁိုဝ်တေမီး ၼင်ႇႁိုဝ်တေတၼ်းပိူၼ်ႈ ၶိုတ်းပိူၼ်ႈ ပူၼ်ႉပိူၼ်ႈ ႁဝ်းလူဝ်ႇႁဵတ်း ဢၼ်မိူဝ်ႈလဵဝ်ၼႆႉ ႁဵတ်းႁႂ်ႈလီ လၢတ်ႈႁႂ်ႈလီ ဝူၼ်ႉႁႂ်ႈလီ ပေႃးမီးၽွၼ်းလီၵေႃႈ ဢဝ်မႃးၸႂ်ႉၵမ်းလဵဝ်။ ၸၢၵ်ႈတီႈသဵင်ၼၼ်ႉမူတ်းၵႂႃႇ ပၢၼ်မၼ်းပိူၼ်ႈၸႂ်ႉဢႃႈ။ ၵမ်းၼႆႉ ပၢၼ်ထီႉသွင်သမ်ႉ ပေႃႇမႃးၶႅပ်းထူဝ်ႇၼဝ်ႈၼႃႇ ၶႅပ်းထူဝ်ႇၼဝ်ႈမူၼ်းမူၼ်းၼႃႇ ၼၼ်ႉၵေႃႈသမ်ႉ ထွမ်ႇသဵင်မၼ်းလႆႈ တူၺ်းႁၢင်ႈမၼ်းလႆႈၶႃႈ ၶႅပ်းထူဝ်ႇၼဝ်ႈၼၼ်ႉ ပိူၼ်ႈဝႃႈ ၽႅၼ်ႇၸီႇတီႇၼႆႉဝႃႈ ၽႅၼ်ႇၸီႇတီႇၼႆႉ ၽႅၼ်ႇၸီႇတီႇ ၶၢႆလီၵေႃႈၶၢႆလီ ၵူၼ်းၶၢႆၵေႃႈၼမ် လႄႈၵၼ် ဢၼ်တီႈၶႅပ်းသႂ်ႇၼၼ်ႉ ပိူၼ်ႈႁွင်ႉ ဢွၵ်ႉၸႅတ်ႉ ဢၼ်တူၺ်းႁမ်ႉ ဢပေႃႇၸႅတ်ႉ လႄႈၵေႃႈ သိုဝ်ႉၵၼ် တူၺ်းၵၼ် သမ်ႉပေႃးမီးၵႂႃႇၵူႈႁိူၼ်းဢႃႈ။ မႃးၶႅပ်းသီႇၸဵင်ႇဢွၼ်တၢင်းဢႃႈ။ မႃး ပေႃးဝႃႈ ၸၢၵ်ႈတီႈသဵင်မူတ်းၵႂႃႇၼႆ မႃးၶႅပ်းသီႇၸဵင်ႇ။ ပေႃးၶႅပ်းသီႇၸဵင်ႇမႃး မႃးၶႅပ်းမူၼ်းမူၼ်းၼႃႇ သၢမ်မဵဝ်းၼႆႉ ပူၼ်ႉၵႂႃႇယဝ်ႉ။ ပိူၼ်ႈၸႂ်ႉဢႃႈ မိူဝ်ႈလဵဝ်ၼႆႉၼႃႇ မၼ်းမီးၽႂ်ၸႂ်ႉဢႃႈ မၼ်းပူၼ်ႉၵႂႃႇ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ဝၢၼ်ႈမိူင်းလႅၵ်ႈလၢႆႈ ၶိုတ်းၵၢပ်ႈၶိုတ်းပၢၼ် ႁဝ်းၶႃႈၸိူဝ်းၼႆႉ ၵိူတ်ႇမႃး ၶိုတ်းၵၢပ်ႈၶိုတ်းပၢၼ် လူဝ်ႇလႆႈၶတ်းၸႂ်ဢဝ် လဵပ်ႈႁဵၼ်းဢဝ် ဢဝ်တၢင်းလီပိူၼ်ႈၼၼ်ႉ ဢၼ်မဵဝ်းလႂ်လီ မဵဝ်းလႂ်မီးၽွၼ်းလီ ဢဝ်မႃးပၼ်ပီႈၼွင်ႉတႆးႁဝ်းၼႃႇ ႁႂ်ႈတႆးႁဝ်းလႆႈပဵၼ်သထေးမိူၼ်ပိူၼ်ႈ ႁႂ်ႈတႆးႁဝ်းၶိုတ်းပိူၼ်ႈ ပဵင်းပိူၼ်ႈ ပူၼ်ႉပိူၼ်ႈ ႁႂ်ႈပဵၼ်သထေးလူင် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ယူႇတီႈ ၸိူဝ်ႉၽႂ်ၶိူဝ်းမၼ်းၶႃႈ။ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ဢၼ်ပိူၼ်ႈဝႃႈၼၼ်ႉ ၶိူဝ်းၽႂ်ၶိူဝ်းမၼ်း။ ပေႃးမီးၵူၼ်းတူင်ႉတိုၼ်ႇၼမ်ၼမ် ပေႃးမီးၵူၼ်းပႃးၸႂ်ပႃးၶေႃးၼမ်ၼမ် ႁႃတၢင်းႁူႉၼမ်ၼမ် ဢဝ်မႃးလၢတ်ႈၼမ်ၼမ် ၵူၼ်းဢၼ်ထွမ်ႇမၼ်းၼၼ်ႉ လႆႈၸၢမ်ႇၽွၼ်းလီမၼ်းၼႃႇ လႆႈၸၢမ်ႇၽွၼ်းလီမၼ်း။ ဢမ်ႇၼမ်ၵေႃႈၵႄႇ ဢမ်ႇၵႄႇၵေႃႈၼမ် ပဵၼ်တၢင်းႁူႉၵဵမ်တူဝ် တၢင်းႁူႉၵဵမ်တူဝ်။ ဢမ်ႇၸႂ်ႈဝႃႈ လဵင်ႉၵႆႇယဝ်ႉ ပဵၼ်သထေးဢိူဝ်ႈ၊ မီးလၢႆးသဵၼ်ႈလီယဝ်ႉ ပဵၼ်သထေးဢိူဝ်ႈ၊ ၼမ်ႇပၢတ်ႈၽူင်းလီယဝ်ႉ ပဵၼ်သထေးဢိူဝ်ႈၼႆ၊ ၼမ်ႇပၢတ်ႈၽူင်းလီယဝ်ႉ ပွၵ်ႈထီႇဢိူဝ်ႈၼႆ ဢမ်ႇၸႂ်ႈႁေမဵဝ်းၶႃႈ၊ ဢမ်ႇၸႂ်ႈႁေမဵဝ်း၊ ဢမ်ႇၸႂ်ႈႁေမဵဝ်း။ မၼ်းပဵၼ် ဢိတ်းဢွၼ်ႇၼိုင်ႈၼႃႇ၊ ဢိတ်းဢွၼ်ႇၼိုင်ႈ။ ပေႃးပဵၼ်ၵႃးလမ်းၵေႃႈ ပဵၼ်ၼမ်ႉမၼ်းၵၼ်ၼၼ်ႉၼႃႇ ၼႃႇ။ ပေႃးပဵၼ်ၵႃးတင်းလမ်းၵေႃႈ ပဵၼ်ၼမ်ႉမၼ်းၵၼ်ၼၼ်ႉၼႃႇ။ မၼ်း မၢၵ်ႇမၼ်းၵေႃႈလူဝ်ႇထႅင်ႈ၊ လဵၵ်းမၼ်းၵေႃႈလူဝ်ႇထႅင်ႈ၊ ၼိူဝ်မၢၵ်ႇၵေႃႈလူဝ်ႇတိူမ်းလူမ်းထႅင်ႈၼႃႇ။ ၵူၼ်းဢၼ်မီးမၢႆၽူင်းလီ ၼမ်ႇပၢတ်ႈၽူင်းလီ မီးလၢႆးသဵၼ်ႈၶႅမ်ႉ ယဝ်ႉၵေႃႈလဵင်ႉၵႆႇ ယဝ်ႉၵေႃႈမီးမေႃႈၼိုင်ႈ ၸွမ်းၼင်ႇၶႃႈလၢတ်ႈမႃးၸိူဝ်းၼႆႉ သူၸဝ်ႈလူဝ်ႇလႆႈမီးတၢင်းၶတ်းၸႂ်ထႅင်ႈၵွၼ်ႇ။ လူဝ်ႇလႆႈမီးတၢင်းၶတ်းၸႂ်သႂ်ႇၶေႃး တႃႇတေပဵၼ်ၵူၼ်းမီးၼႆႉ လူဝ်ႇလႆႈပဵၼ်ၵူၼ်းၵႆႉၼႃႇ။ ၶၢဝ်းယၢမ်းလႂ်လူဝ်ႇႁဵတ်းသင်၊ ၶၢဝ်းယၢမ်းလႂ်လူဝ်ႇလုၵ်ႉ၊ ၶၢဝ်းယၢမ်းလႂ်လူဝ်ႇၼွၼ်း၊ ၶိင်ႇၼွၼ်း ၶိင်ႇလုၵ်ႉ ၶိင်ႇႁဵတ်းၵၢၼ် သူၸဝ်ႈတေလႆႈမီးပၵ်းပိူင်ၼႂ်းတူဝ်သူၸဝ်ႈ ႁင်းၵူၺ်းၼႃႇ။ ပၵ်းပိူင်ၼႆႉ ႁဵတ်းဢဝ်ႁင်းၵူၺ်းဢႃႈ။ ပေႃးၵႂၢမ်း ရႁၢၼ်းသင်ႇၶႃႇ ၽြႃးပဵၼ်ၸဝ်ႈသွၼ်ဝႃႈ ဝိၼႄး ၼႆႉ မၼ်းၸႂ်ႈႁႃႉ။ ပေႃးပဵၼ်ၵူၼ်းၵျွင်းၼႆႉ ပေႃးပဵၼ်မုၼ်ၸၢင်းၶဝ်ၼႆႉ ၶဝ်ႁူႉထူၼ်ႈၼေႃႈ ဝိၼႄးၼႆႉ။ ပေႃးဝိၼႄး ပေႃးၸွမ်းဝိၼႄး ပေႃးၼႆ ၵျႃႉၼႃႇ မုၼ်ၸၢင်းပႃးၼၼ်ႉၼႃႇ ၵျႃႉၼႃႇ။ ပေႃးၸွမ်းဝိၼႄးၶဵင်ႈၼႆႉၼႃႇ ၵျႃႉၼႃႇ။ ဢလူဝ်း ၸွမ်းဝိၼႄးလီၼႃႇ မုၼ်ၸၢင်းပႃးၼႆႉၼႆႉ ပွင်ႇဝႃႈ ၵျႃႉတႄႉတႄႉ မုၼ်ၸၢင်း။ ပေႃးပဵၼ်ၵူၼ်းၸွမ်းဝိၼႄးလီ ၸွမ်းၽဵၼ်ႈၽဵၼ်ႈၼႃႇ။ ၵူၼ်းႁဝ်းၼႆႉ ၵူၼ်းတူဝ်ၵူၼ်းႁဝ်း ဢၼ်ယူႇၼႂ်းလေႃးၵႃႉၼႆႉသမ်ႉ ဝိၼႄးတူဝ်ၵဝ်ႇၼႆႉ ပဵၼ်ဢၵျၢင်ႉတူဝ်ၵဝ်ႇ တၢင်းယၢမ်ႈတူဝ်ၵဝ်ႇ တၢင်းႁဵတ်းတူဝ်ၵဝ်ႇ ပၢႆးဝူၼ်ႉတူဝ်ၵဝ်ႇ လႄႈ ႁဵတ်းတူဝ်ထူပ်း ႁဵတ်းၵမ်းလဵဝ်ၼႃႇ ႁဵတ်းထတ်းသၢင် ထတ်းသၢင်ၵေႃႉလဵဝ် ႁဵတ်းၵေႃႉလဵဝ် ၶတ်းၸႂ်ၵေႃႉလဵဝ် ပူၵ်းပွင်ၵေႃႉလဵဝ် ၼၼ်ႉၼႃႇ တေပဵၼ်ၵူၼ်းမီး ၵူႈလွင်ႈၵူႈပၢႆးၼႃႇ။ ပေႃးဢဝ်ယႃႇၶၢႆႇၼူင်းဝႃႈၵေႃႈ ယႃႇၶၢႆႇၼူင်းဝႃႈၵေႃႈ လွင်ႈတၢင်းယုမ်ႇယမ်ၼႆႉ မီးႁေ 10 ယႃႇၶၢႆႇၼူင်းၵႃႈၼၼ်ႉၼႃႇ ၼႃႇ မီး 10 ယႃႇၶၢႆႇၼူင်း လိူဝ်ထႅင်ႈ 90 ၼၼ်ႉၼႃႇ ဢၼ်လိူဝ်ထႅင်ႈ 90 ၼၼ်ႉ လူဝ်ႇလႆႈၶတ်းၸႂ်ၼႃႇ လူဝ်ႇလႆႈၶတ်းၸႂ် လူဝ်ႇလႆႈၶတ်းၸႂ်သႂ်ႇႁႅင်း ၵူႈပၢႆးပၢႆး ၵူႈလွင်ႈလွင်ႈ ၵူႈၶိင်ႇၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ လူဝ်ႇမီးတၢင်းမၼ်ႈၸႂ် ၵူၼ်းႁဝ်းၼႆႉ မၼ်ႈၸႂ်ဢၼ်ႁဝ်းမီးၼၼ်ႉ မၼ်ႈၸႂ်ဢဵၼ်ႁႅင်းၸဝ်ႈၵဝ်ႇႁႃႉ မၼ်ႈၸႂ်ၼမ်ႉၵတ်ႉၸဝ်ႈၵဝ်ႇႁႃႉ မၼ်ႈၸႂ်လွင်ႈဢၼ်ၸဝ်ႈၵဝ်ႇႁဵတ်းၼႆႉဝႃႈ မႅၼ်ႈၼေႃႈ မၢၼ်ႇၼေႃႈ မၢၼ်ႇမႅၼ်ႈၼေႃႈ ၼႆႉ ႁဝ်းမီးတၢင်းမၼ်ႈၸႂ် ႁဝ်းလူဝ်ႇလႆႈၸုၵ်းမၼ်ႈၼိူဝ်ၽၢၼ်ႇလိၼ်ႁဝ်းၼႆႉ မၼ်ႈမၼ်ႈၵိုမ်းၵိုမ်း မီးတၢင်းဢဵၼ်ဢၢၼ်းမၼ်ႈၵိုမ်း ႁဝ်းႁဵတ်းသင်ၵေႃႈယဝ်ႉ ပေႃးႁဝ်းမီးတၢင်းမၼ်ႈၵိုမ်း ႁဝ်းယုမ်ႇတူဝ်ႁဝ်း ႁဝ်းယုမ်ႇၼမ်ႉၵတ်ႉႁဝ်း ႁဝ်းတိုၼ်းပေႉပိူၼ်ႈၵူႈမဵဝ်း ႁဝ်းတိုၼ်းႁဵတ်းလႆႈၵူႈမဵဝ်း ဢၼ်ဢမ်ႇႁဵတ်းလႆႈၼႆႉ ဢမ်ႇမီးႁေမဵဝ်း ဢၼ်ဢမ်ႇႁဵတ်းလႆႈၼႆႉ ဢမ်ႇမီးႁေမဵဝ်း ႁဝ်းပႆႇႁဵတ်းလႄႈ မၼ်းပႆႇပဵၼ်ၵူၺ်း ႁဝ်းဢမ်ႇႁဵတ်းလႄႈ မၼ်းပဵၼ်ၵူၺ်း ပေႃးႁဝ်းလုၵ်ႉႁဵတ်းၼႆႉ ႁဵတ်းလႆႈၵူႈမဵဝ်း ႁဵတ်း ပေႃးၶတ်းၸႂ် ပေႃးသႂ်ႇၸႂ် ၼႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶႃႈႁဝ်းမႃးထႅမ်ပၼ် လွၵ်းလၢႆးပၢႆးဝူၼ်ႉ ၼိုင်ႈဝၼ်းၼိုင်ႈဢိတ်း ၼိုင်ႈဢိတ်းၵေႃႈ ႁႂ်ႈပီႈၼွင်ႉႁဝ်းၶဝ် တိုၼ်ႇတူဝ် ၼႃႇ တိုၼ်ႇတူဝ်ၵူႈပၢႆးပၢႆး မၢႆၽူင်းလီယဝ်ႉ ၼႃႇ ၼမ်ႇပၢတ်ႈၽူင်းၵေႃႈလႆႈလီယဝ်ႉ ၵမ်းၼႆႉတႄႉ ၶႃႈၵႆႉဝႃႈၼႃႇ လူဝ်ႇပဵၼ်ၵူၼ်းၵႆႉ ၼႃႇ လူဝ်ႇပဵၼ်ၵူၼ်းၵႆႉ ၵႂၢမ်းဝႃႈၵႆႉဢၼ်ၼႃႇ ၶေႃႈလဵဝ်ၵူၺ်း မၼ်းပဵၼ်ၵၢၵ်ႇသွင်းၵမ်းလဵဝ်ၶႃႈၼၼ်ႉ ၵၢၵ်ႇသွင်းဢွင်ႇမႅင်ႇၵမ်းလဵဝ် ၵႆႉၼႆႉ ၼႃႇ ၵၢၵ်ႇသွင်းငိုၼ်း ၵၢၵ်ႇသွင်းၶမ်း ၵၢၵ်ႇသွင်းလွင်ႈမၢၵ်ႈမီး ၶေႃႈၵႂၢမ်းမၼ်းဝႃႈၵႆႉၼႃႇ ပေႃးသူၸဝ်ႈၸႅၵ်ႇတူၺ်းလူး ၵႂၢမ်းဝႃႈၵႆႉၶေႃႈလဵဝ်ၵူၺ်း လၢတ်ႈလႆႈပဵၼ် 3 ၸူဝ်ႈမူင်းၵေႃႈ ဢမ်ႇသဵင်ႈလႄႈၼႃႇ။ ၵႆႉႁဵတ်းၵႆႉသၢင်ႈ ၵႆႉထတ်းသၢင် ၵႆႉဝူၼ်ႉ ၵႆႉလဵပ်ႈႁဵၼ်း ၼႃႇ ၵႆႉႁဵတ်းၵေႃႈ ႁဵတ်းတူၺ်း ၼႃႇ ႁဝ်းမီးတိၼ်မီးမိုဝ်းလူး ႁဵတ်းတူၺ်း ၶႃႈၵႆႉ ၼႃႇလီႇၵႂႃႇလႄႈ ဢေႃႈ ႁၼ်ၼႃႇ ၶႃႈၵႆႉဝႃႈၼႃႇ သထေးလူင်မိူင်းၶႄႇ ဢၼ်တီႈမၢၵ်ႈမီးလိူဝ်ပိူၼ်ႈၼႆႉ မၼ်းမႃးလၢတ်ႈၵႂၢမ်းတီႈမိူင်းၵွၵ်ႇၼႆႉ ၶေႃႈၵႂၢမ်းဢၼ်မၼ်းလၢတ်ႈၼၼ်ႉ မၼ်းဝႃႈ ၵူၼ်းႁဝ်းၼႆႉ လူဝ်ႇမိူၼ်လုၵ်ႈဢွၼ်ႇၽိုၵ်းပႆၼႃႇ လုၵ်ႈဢွၼ်ႇဢၼ်ၽိုၵ်းပႆၼၼ်ႉ လူမ်ႉႁေလုၵ်ႉႁေ လူမ်ႉႁေလုၵ်ႉႁေ ၶႂ်ႈလူမ်ႉဝၼ်း 10 ပွၵ်ႈၵေႃႈပၼ်လူမ်ႉလႄႈ ၶႂ်ႈလူမ်ႉဝၼ်းႁႃႈပွၵ်ႈၵေႃႈပၼ်လူမ်ႉ ၶႂ်ႈလူမ်ႉၵေႃႈယဝ်ႉ ႁဝ်းလူဝ်ႇၶိုၼ်းလုၵ်ႉၶိုၼ်းပႆ လုၵ်ႉပႆတိၵ်းတိၵ်း တေႃႇထိုင်ပေႃးလႅၼ်ႈၵျၢင်ႉ တေႃႇထိုင်ပေႃးပႆလႅၼ်ႈလႆႈၼၼ်ႉ မၼ်းမိူၼ်ၸိူင်ႉၼၼ်ၼႃႇ။ ႁဝ်းႁဵတ်းၵၢၼ်မၢၵ်ႈမီး ၽဝႁဝ်းၼႆႉၵေႃႈ ၽိတ်းၽိတ်းထုၵ်ႇထုၵ်ႇ မျၢတ်ႈမျၢတ်ႈသုမ်းသုမ်း ၼႃႇ ၶႂ်ႈမျၢတ်ႈၵေႃႈယဝ်ႉ ၶႂ်ႈသုမ်းၵေႃႈယဝ်ႉ ၶႂ်ႈၽိတ်းၵေႃႈယဝ်ႉ ၶႂ်ႈထုၵ်ႇၵေႃႈယဝ်ႉ ႁဵတ်းတိၵ်းတိၵ်း ၼႃႇ ပေႃးသုမ်းယႃႇပေပေႃး ပေႃးဢမ်ႇမျၢတ်ႈၵေႃႈယႃႇပေၶၢၼ်ႉ ႁဵတ်းတိၵ်းတိၵ်း။ ၵၢၼ်မၢၵ်ႈမီး ဢၼ်ႁဝ်းၶႂ်ႈမီးၼႆႉ ႁဝ်းၶႂ်ႈပဵၼ်ၵူၼ်းမီးၼႆႉ ႁဝ်းလူဝ်ႇမီးတၢင်းၸႂ် ၼၵ်းၼႃ ၵႅၼ်ႇၶႅင် မၼ်ႈၵိုမ်း ၶၢဝ်းယၢဝ်း ၼႃႇ။ ပေႃးႁဵတ်းၶၢဝ်းပွတ်းၼႆႉ မၼ်းဢွင်ႇဢီႈသင်ၵေႃႈယဝ်ႉ လူဝ်ႇလႆႈၶၢဝ်းယၢဝ်း ၼႃႇ ၶၢဝ်းယၢဝ်း မိူၼ်ႁဝ်းလၢတ်ႈၼႄပုင်ႇတႅၵ်ႈဝႃႈ ၵူၼ်းႁဵတ်းၵၢၼ်မၢၵ်ႈမီးၼႆႉ မိူၼ်ႁိုဝ်ၼႃႇ။ ၵူၼ်းမၢင်ၵေႃႉၵေႃႈဝႃႈ မိူၼ်ႁဝ်းၽုၵ်ႇတူၼ်ႈမႆႉ ပေႃးႁဝ်းၽုၵ်ႇတူၼ်ႈမႆႉၼႆႉ ႁဝ်းလုမ်းလႃးမၼ်း တင်ႈတႄႇပဵၼ်မဵတ်ႉၼၼ်ႉၼႃႇ ႁဝ်းမႃးၽုၵ်ႇၶဝ်ႈၼႂ်းလိၼ်လီလီ ႁဝ်းႁူတ်းၼမ်ႉၵူႈဝၼ်းၵူႈဝၼ်းၼႃႇ မၼ်းၵေႃႈငွၵ်ႈဢွၵ်ႇတူၼ်ႈမႃး။ ပေႃးငွၵ်ႈဢွၵ်ႇတူၼ်ႈမႃးၵေႃႈ ၼင်ႇႁိုဝ်တူၼ်ႈတေယႂ်ႇ ႁဝ်းၵေႃႈပႂ်ႉတူၺ်းလုမ်းလႃးမၼ်း တူၼ်ႈယႂ်ႇၶိုၼ်ႈမႃးၼႆႉ မီးၵိင်ႇမၼ်း မီးဝႂ်မၼ်း မီးမွၵ်ႇမီးမၢၵ်ႇမႃးၼႃႇ မီးႁူမ်ႈမီးၽူၺ်းမႃး။ ပေႃးတူၼ်ႈယႂ်ႇသုင်ၶိုၼ်ႈမႃးၵေႃႈ ႁၢၵ်ႈၵေႃႈယၢင်ႇလိုၵ်ႉ ႁၢၵ်ႈၵေႃႈၵႂႃႇၵႆ ၵိင်ႇၵၢၼ်ႈမၼ်းၵေႃႈၵႂႃႇၵႆ မီးမွၵ်ႇမီးမၢၵ်ႇ ႁဝ်းၵေႃႈလႆႈၵိၼ်လႆႈၸမ် မိူၼ်ၸိူင်ႉၼၼ်ၼႃႇ။ တွင်ႈၸႂ်ယဵၼ် တွင်ႈၸႂ်ယၢဝ်း တွင်ႈမီးတၢင်းမၼ်ႈၵိုမ်းၼႂ်းတူဝ်ႁဝ်းၼႃႇ။ မၢင်ၵေႃႉႁဵတ်းၵၢၼ်မၢၵ်ႈမီး ႁဵတ်းလိူၼ်လဵဝ်ၵူၺ်း ၶၢႆႉတီႈ ၶၢႆႉလီၶႃႈ ထႅင်ႈ 2 လိူၼ် 3 လိူၼ် ၶၢႆႉထႅင်ႈတီႈ မၼ်းမီးၵူၼ်းမႃးၶႃႈ ဝႃႈၸိူင်ႉၼႆ။ ပေႃးႁဵတ်းၸိူင်ႉၼႆၼႆႉ မိူဝ်ႈလႂ်တေမီးလႆႈ ၸဝ်ႈၸဝ်ႈဝႃႈ မိူဝ်ႈလႂ်တေမီးလႆႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၵႆႉပၢႆႈၵႆႉၽၢၼ်ၼႆဝႃႈ ပၢႆႈၸမ် ပၢႆႈၵႆၼႃႇ ပၢႆႈၵႆၽၢၼ်ၼမ် ပၢႆႈၸမ်ၽၢၼ်ၵႄႇ ပေႃးယူႇၸေႇ ၶႅၼ်းမႃးတိၵ်းတိၵ်းၼႆႉ ၵႂၢမ်းတႆးပိူၼ်ႈဝႃႈၼၼ်။ ပေႃးယူႇၸေႇယူႇမေးၼႆႉ ၶႅၼ်းမႃးတိၵ်းတိၵ်းဢႃႈ။ ယႃႇပေပၢႆႈ ယႃႇပေၶၢႆႉၼႃႇ ႁႂ်ႈမၼ်ႈၵိုမ်း ယူႇၵႂႃႇတိၵ်းတိၵ်း သူႈၵႂႃႇတိၵ်းတိၵ်း တိုၼ်းတေပဵၼ်ၵူၼ်းမီး။ ႁဵတ်းၵၢၼ်သင်ၵေႃႈယဝ်ႉ ပေႃးႁဝ်းၶိတ်ႉဝႃႈ ပေႃးႁဝ်းဝူၼ်ႉဝႃႈ မႅၼ်ႈၼႃႇ မႅၼ်ႈလၢႆးမၼ်းၼႃႇ ၼႆႉပဵၼ်လၢႆးမၼ်း။ ၼမ်ႇပၢတ်ႈၽူင်းႁဝ်းၵေႃႈမိူၼ်ၵၼ်။ သူထၢမ်လုင်းသြႃႇဝႃႈ လီယဝ်ႉႁႃႉ လုင်းသြႃႇ၊ လုင်းသြႃႇဝႃႈလီယဝ်ႉ။ သူၸႂ်ႉၸႂ်ႉၵႂႃႇလႃႈ ထႅင်ႈ 6 လိူၼ်ၼႃႇ ထႅင်ႈ 6 လိူၼ် ထႅင်ႈ 3 ပီ ထႅင်ႈ 6 ပီ သူၸဝ်ႈတိုၼ်းႁၼ်ဢၵျူဝ်းမၼ်းၵူႈၵေႃႉၶႃႈ၊ ႁၼ်ဢၵျူဝ်းၵူႈၵေႃႉ။ ၼမ်ႇပၢတ်ႈၽူင်းၵေႃႈ ဢမ်ႇၸႂ်ႈဝႃႈ သူၸဝ်ႈၸႂ်ႉ 3 လိူၼ် ၸႂ်ႉ 3 လိူၼ်ၼေႃႈ မၼ်းႁၼ်ဢၵျူဝ်းငႆႈ ပႅတ်ႈဢႃႈၼႃႇ။ မၼ်းဢမ်ႇၸႂ်ႈလၢႆးမၼ်းၶႃႈ ၸိူင်ႉၼႆၼႆႉ ၸႂ်ႉ 3 လိူၼ်ၵေႃႈ ဢမ်ႇလူဝ်ႇပႅတ်ႈ၊ ပီၵေႃႈ ဢမ်ႇလူဝ်ႇပႅတ်ႈ။ ဢၼ်ႁဝ်းၶႃႈဝႃႈလီယဝ်ႉၼႆႉ ႁဝ်းၶႃႈတူၺ်း ႁဝ်းၶႃႈဝႃႈ မၼ်းလီယဝ်ႉတႄႉၼႃႇ။ ဢၼ်တီႈသူၸဝ်ႈသမ်ႉ ပႆႇႁၼ်ဢၵျူဝ်းၼၼ်ႉ ၵူၼ်းႁဝ်းၼႆႉ မၼ်းမီးဝူတ်ႈၵူႈၵေႃႉၶႃႈ၊ မီးဝူတ်ႈၵူႈၵေႃႉ။ ဝူတ်ႈၼႆႉ မီးၵူႈၵေႃႉၶႃႈ၊ မၼ်းမီးတႄႉၶႃႈ ဝူတ်ႈၼႆႉ။ မၢင်ၵေႃႉၵေႃႈ ဝူတ်ႈၼႃ၊ မၢင်ၵေႃႉၵေႃႈ ဝူတ်ႈဝၢင်းၼႃႇ။ ပေႃးဢဝ်ၵႂၢမ်းသြႃႇဝႃႈၵေႃႈ မၢင်ၵေႃႉၵေႃႈ ၵျူဝ်ႇလီၼႃႇ၊ မၢင်ၵေႃႉၵေႃႈ ၵျူဝ်ႇဢမ်ႇပႆႇလီ၊ မၢင်ၵေႃႉၵေႃႈ လၢပ်ႈဢမ်ႇႁႅင်း၊ မၢင်ၵေႃႉၵေႃႈ လၢပ်ႈမၼ်းဢမ်ႇႁႅင်း ပဵၼ်ၸိူင်ႉၼၼ်။ ၵေႃႈ ၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်း ၸႂ်မၼ်ႈမၼ်ႈၵိုမ်းၵိုမ်း။ ပေႃးထၢမ်လုင်းသြႃႇဝႃႈ ၸွင်ႇလီႁႃႉလုင်းသြႃႇ၊ ပေႃးလုင်းသြႃႇဝႃႈလီယဝ်ႉၼႆၵေႃႈ ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇလႃႈ။ ဢၼ်တီႈသူသိုဝ်ႉတီႈလုင်းသြႃႇၵေႃႈမိူၼ်ၵၼ်၊ ဢၼ်သူသိုဝ်ႉတၢင်ႇတီႈၵေႃႈမိူၼ်ၵၼ်။ ပေႃးသူၸဝ်ႈထၢမ်ဝႃႈလီယဝ်ႉၼႆၵေႃႈ မၼ်းပွင်ႇဝႃႈလီယဝ်ႉ။ ပေႃးဢမ်ႇလီ ၶႃႈၵေႃႈတႅမ်ႈဝႃႈမၼ်းဢမ်ႇလီ၊ ပေႃးလီ ၶႃႈၵေႃႈတႅမ်ႈဝႃႈလီၼႃႇ။ ၵူၺ်းၵႃႈ ဢၼ်ပေႃးဢဝ်သြႃႇဝႃႈတႄႉၼႃႇ ဢၼ်ၼႆႉပဵၼ်သြႃႇၶဝ်။ ၼႂ်းၵၢၼ်သြႃႇၼႆႉ ၶဝ်တေတူၺ်းဝႃႈ ထၢတ်ႈဢၼ်တူဝ်ၼပ်ႉၼၼ်ႉ မၼ်းၸွင်ႇၵႂႃႇမႅၼ်ႈၸွမ်းၼႃႈၵၢၼ်ဢၼ်ႁဵတ်းၼၼ်ႉၼႆ။ ဢၼ်ၼႆႉတႄႉ ၶဝ်တူၺ်းၵူႈတီႈဢႃႉၼႃႇ။ ပေႃးဝႃႈ ၼႃႈၵၢၼ်ဢၼ်မၼ်းႁဵတ်းၼၼ်ႉ တႃးသီၼေႃႈ၊ ပေႃးတႃးသီ မၼ်းတေလႆႈၸႂ်ႉတူဝ်ၼပ်ႉၸိူင်ႉၼႆဢေႃႈ။ ၼႃႈၵၢၼ်ဢၼ်မၼ်းၼၼ်ႉႁဵတ်းၼၼ်ႉ ႁဵတ်းသူၼ်၊ ပေႃးႁဵတ်းသူၼ်ၼႆ လူဝ်ႇၸႂ်ႉတူဝ်ၼပ်ႉၸိူင်ႉၼႆဢေႃႈၼႆ။ ဢၼ်ၼႆႉတႄႉ ပိူၼ်ႈႁဵတ်းဝႆႉပိူင်ၶႃႈ။ ပေႃးႁႂ်ႈမႅၼ်ႈၸွမ်းၼႃႈၵၢၼ်တႄႉ လူဝ်ႇထၢမ်ၼႃႇ။ ၶႃႈႁဵတ်းၵၢၼ်မဵဝ်းၼႆႉၶႃႈ လုင်းသြႃႇၼႆ လူဝ်ႇလၢတ်ႈပႃး ၼၼ်ႉတေလႆႈ ၸဵဝ်းႁၼ်ဢၵျူဝ်းၼႆၶႃႈဝႃႈၼႃႇ။ ဢၼ်ၼႆႉတႄႉ ၵူႈတီႈၵေႃႈမိူၼ်ၵၼ်ၶႃႈ။ သြႃႇၵူႈၵေႃႉ သြႃႇဢၼ်ၽၢႆႇတီႈမိူင်းၵွၵ်ႇၶဝ်ႁဵတ်းပဵၼ်သြႃႇ လွင်ႈတူၺ်းၵျၢမ်းပိုၼ်းလေႃးၵၼႃႇ ဢၼ်ၵႂၢမ်းထႆးဝႃႈ ႁူင်ၸုၺ်ႇၼၼ်ႉၼႃႇ ယဝ်ႉၵေႃႈ တူၺ်းတူဝ်ၼပ်ႉၼႃႇ ယဝ်ႉၵေႃႈ ဢၼ်ႁဵတ်းႁႂ်ႈမီးလၢႆးသဵၼ်း ႁႂ်ႈပဵၼ်ၵူၼ်းမီးၸိူင်ႉၼႆ ၼႂ်းၵၢၼ်ၶဝ်ၸဝ်ႈႁဵတ်းယူႇ မၢင်ၵေႃႉၵေႃႈႁဵတ်း လၢႆးႁဵတ်းၼမ်ႇပၢတ်ႈ ႁႂ်ႈမႅၼ်ႈၽတ်းတူဝ်ငိုၼ်း ႁႂ်ႈငိုၼ်းၶဝ်ႈၸိူဝ်းၼၼ်ႉ လႄႈၵေႃႈ တူၺ်းတူဝ်ၼပ်ႉ ပဵၼ်တူဝ်ၼပ်ႉ လႄႈၵေႃႈ တူၺ်းလၢႆးသဵၼ်ႈ လႄႈၵေႃႈ ဢၼ်ၶဝ်ၵိၼ် မိူၼ်ၸိူင်ႉဝႃႈ ႁဵတ်းၽၢႆႇတူၺ်းပၼ်မၢႆၽူင်းလၢႆလၢႆ ႁႂ်ႈၵေႃႈၶၢႆမၢႆၽူင်းလၢႆလၢႆၸိူဝ်းၼႆႉ ၶေႃႈၼႆႉၼႆႉ မိူၼ်ၵၼ်ၵူႈၵေႃႉၶႃႈ တူၺ်းၵူႈၵေႃႉၶႃႈ။ ၶဝ်တေထၢမ်ဝႃႈ ႁဵတ်းၵၢၼ်သင်ၶႃႈ ၼူဝ်ႉ တေႃႈလဵဝ်ၼႆႉ ၼႃႈၵၢၼ်ႁဵတ်းၵၢၼ်သင်ၼႃႇ ၶဝ်တေထၢမ်ၵူႈၵေႃႉၶႃႈၼႆႉ ၼႃႈၵၢၼ်ႁႂ်ႈမႅၼ်ႈၸွမ်းႁႅင်းတူဝ်ၼပ်ႉၼၼ်ႉၼႃႇ။ ယဝ်ႉၵေႃႈ ထႅင်ႈမဵဝ်း ၶဝ်တေထၢမ်ဝႃႈ ၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၼႆႉ ပေႃးၶႂ်ႈႁႂ်ႈ ပေႃးႁဝ်းၼဵၼ်ႉၼဵၼ်ႉ ပေႃးႁဝ်းလူဝ်ႇၼႃႇၼႆႉ ႁဝ်းဝႃႈ ႁဝ်းၶႂ်ႈလႆႈမေးၼႃႇၼႆႉ ပေႃးပဵၼ်မႄႈယိင်းၵေႃႈ ၶႂ်ႈလႆႈၽူဝ်ၼႃႇၼႆႉ ၶႂ်ႈလႆႈၼႃႇၶႃႈ ၶႃႈၼႆႉလူဝ်ႇၼႃႇဝႃႈ ႁႂ်ႈလႆႈဝႆးဝႆးၼႆႉ ၼၼ်ႉၼႃႇ ၶဝ်သႂ်ႇပၼ်ဢၼ်ဝႆးၵမ်းလဵဝ်။ ဢၼ်ၼၼ်ႉတႄႉပဵၼ် ၵႂၢမ်းထႆးဝႃႈ เร่งด่วน ၵူၼ်းတႆးႁဝ်းၵေႃႈဝႃႈ ဢၼ်ဝႆးလိူဝ်ပိူၼ်ႈၼႃႇၼေႃႈ။ ၶဝ်တေသႂ်ႇပၼ် ဢၼ်ႁဝ်းလူဝ်ႇၼၼ်ႉၵမ်းလဵဝ်ၼႃႇ။ မိူၼ်ၸိူင်ႉၶႂ်ႈလႆႈမေးၼႃႇ ၶႂ်ႈလႆႈၽူဝ်ၼႃႇၼႆႉ ၶဝ်တေ 63 ဢမ်ႇၼၼ်ၵေႃႈ 36 မႃးသႂ်ႇပၼ် ႁႂ်ႈလႆႈဝႆးဝႆးၶႃႈၼႃႇၼေႃႈ။ လႆႈဝႆး မႃးဝႆး ၽွမ်ႉၵၼ်ဝႆး လႆႈတူၵ်းလူင်းၵၼ်ဝႆး ၼၼ်ႉၼႃႇၼေႃႈ။ လႆႈၵၼ်ဝႆးၵမ်းလဵဝ် ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ပေႃးဝႃႈ တူဝ်ၼပ်ႉၼႆႉၵေႃႈ ႁႂ်ႈၵႂႃႇမႅၼ်ႈၸွမ်းၼႃႈၵၢၼ်ၼႃႇ ၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉၼႆႉ ဢၼ်ၼႆႉတႄႉ ႁၼ်ဢၵျူဝ်းဝႆးၶႃႈၼႃႇ ႁၼ်ဢၵျူဝ်းဝႆး ႁႂ်ႈမႅၼ်ႈၸွမ်းတၢင်းလူဝ်ႇတူဝ်ၵဝ်ႇၼႃႇ။ လၢႆးႁဵတ်းလၢႆးသၢင်ႈ လႄႈတင်းႁႅင်းတူဝ်ၼပ်ႉၼၼ်ႉ ႁႂ်ႈၵႂႃႇၽၢႆႇလဵဝ်ၵၼ် ဢၼ်ၼၼ်ႉတႄႉ ႁၼ်ဢၵျူဝ်းဝႆး။ ပေႃးဝႃႈႁဝ်းၶႃႈသိုဝ်ႉ ၵၢၼ်ၼႆႉ ဢမ်ႇၼႄႈၼွၼ်းၶႃႈ ႁဵတ်းၵႂႃႇၵူႈမဵဝ်းၼႃႇ ပေႃးဝႃႈၼၼ် ၼၼ်ႉသမ်ႉ လူဝ်ႇဢဝ်တၢင်းလီဝႃႈၶႃႈ ႁႂ်ႈလီပဵၼ်ၵူႈပဵၼ်ၵူႈၶႃႈၼႃႇ ႁႂ်ႈလီပဵၼ်ၵူႈပဵၼ်ၵူႈ ပဵၼ်ၵူႈပဵၼ်ၵူႈၵႂႃႇၵေႃႈ မိူၼ်ၼင်ႇၶႃႈၵႆႉလၢတ်ႈၵူႈဝၼ်းၼၼ်ႉ ၶၢႆၶူဝ်းၶႃႈလူး ပေႃးၶၢႆၶူဝ်း ၶၢႆၶူဝ်းၼႆႉ ပေႃးလွင်ႈၶၢႆႁႂ်ႈလႆႈငိုၼ်းလီၼႆႉ မၼ်းလီလိူဝ်ပိူၼ်ႈၼႆႉ 969 ၶႃႈ။ 6 ယူႇၼႂ်းၵၢင်ၼႃႇ 9 6 ယူႇၼႂ်းၵၢင် ႁႄႉၵေႃႈ 9 သွင်တူဝ်မီးႁိမ်းၼႃႇ 969 ႁႂ်ႈမီးဝႆႉၼႂ်း ၼမ်ႇပၢတ်ႈၽူင်းသူၸဝ်ႈ။ ပေႃးယူႇတၢင်းတီႈတူဝ်သူၸဝ်ႈႁေ တီႈၽၵ်းတူငိုၼ်းႁေ ပေႃးယူႇသွင်တီႈၼႆႉ ႁၼ်ဢၵျူဝ်းၵမ်းလဵဝ်ၼႃႇ ဝႆးၼႃႇ ဝႆးၼႃႇၶႃႈ မီးဝႆးၼႃႇ မီးသွင်တီႈ မီးသွင်တီႈၼႆႉ တီႈၼႅတ်ႉၼႅတ်ႉၼႅတ်ႉၵမ်းလဵဝ်ဢႃႉ တီႈတူဝ်ႁဝ်း လႄႈ တီႈၽၵ်းတူငိုၼ်း မၼ်းမိူၼ်ၸိူင်ႉႁိူၼ်းႁဝ်းၵၼ်ၼႆႉ ႁဝ်းလၢတ်ႈပုင်ႇတႅၵ်ႈ မိူၼ်ႁိူၼ်းလင်ၼႃႇ ႁိူၼ်းလင်ၼႆႉ ၶႃႈပဵၼ်ၸဝ်ႈႁိူၼ်းၼေႃႈ ၶႃႈပဵၼ်ၸဝ်ႈႁိူၼ်း ၶႃႈပဵၼ်ငဝ်ႈႁိူၼ်း ၶႃႈပဵၼ်ၸဝ်ႈႁိူၼ်းၼႆႉ တီႈတူဝ်ၶႃႈၼႆႉ တေလႆႈပဵၼ်တူဝ် 69 ၵမ်းလဵဝ်ဢႃႉၼႃႇ။ ပေႃးသူၸဝ်ႈထၢမ်ဝႃႈ ၶၢႆၶူဝ်း ႁႂ်ႈၶၢႆလီၵူႈဝၼ်းၼႃႇ ႁႂ်ႈငိုၼ်းၶဝ်ႈလီၵူႈဝၼ်းၼႆႉ တီႈတူဝ်ၶႃႈၼႆႉ တေလႆႈပဵၼ် 69 ယဝ်ႉၵေႃႈ ၽၵ်းတူၶႃႈၼႃႇ ၽၵ်းတူဢၼ်တီႈႁဝ်းၽုၺ်ႇဝႆႉ ႁႂ်ႈၵူၼ်းၶဝ်ႈမႃးၼၼ်ႉ ၽၵ်းတူႁဝ်းၼၼ်ႉ ၽၵ်းတူလၢၼ်ႉႁဝ်းၼၼ်ႉ ဢၼ်ၼၼ်ႉၵေႃႈ 69 69 ၼႆႉ ယူႇသွင်တီႈ ပေႃးၼႆ သူၸဝ်ႈသိုဝ်ႉၸႂ်ႉလႃႈ ႁၼ်ဢၵျူဝ်းၵမ်းလဵဝ်ၶႃႈၼႆႉတႄႉ ဢၼ်ၼႆႉတႄႉ ဢမ်ႇဝႃႈပဵၼ်လိူၼ်ၼႃႇ ဝႃႈဝၼ်းၵူၺ်းၼႃႇ ၼပ်ႉဝၼ်းၵေႃႈ ႁၼ်ဢၵျူဝ်း ဢမ်ႇထိုင် 3 လိူၼ် ဢမ်ႇထိုင် 6 လိူၼ်ၶႃႈ ပေႃးသူၸဝ်ႈတမ်းတမ်းမၼ်း ပိူၼ်ႈႁွင်ႉႁင် ပေႃးသူၸဝ်ႈဝၢင်းတီႈမႅၼ်ႈၼႆႉၼႃႇ ဝၢင်းတီႈမႅၼ်ႈ မၼ်းတေမီးဝႃႈ တူဝ်ႁဝ်းၼႃႇ တူဝ်ႁဝ်း ရႃႇသႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ ပဵၼ်ၸိူင်ႉၼႆ တူဝ်ႁဝ်း တူဝ်ႁဝ်း လၢပ်ႈႁဝ်း တူဝ်ႁဝ်း ရႃႇသႃႇၶျူၵ်ႉ သုၶၽၢပ်ႈ ပႃးယူႇလီႁဝ်း ၼီႈသိၼ် ၸင်ႇငိုၼ်းလီ ၸိူင်ႉၼၼ်ၼႃႇ ၸင်ႇမီးၼီႈ ၵၢၼ်ငိုၼ်း ၵၢၼ်ၸေႇရၸႃႇ ၵၢၼ်ဢုပ်ႇ ၵၢၼ်ငိုၼ်းႁေ ၵၢၼ်လွင်ႈလၢတ်ႈ ၵပ်းသိုပ်ႇၵၼ်ႁေၼႃႇ ႁႂ်ႈသိုဝ်ႈတူဝ်ႁဝ်းၼၼ်ႉၼႃႇ ႁႂ်ႈပဵၼ်တူဝ်မဵတ်ႉတႃႇ 69 ၵမ်းလဵဝ်။ မၢင်ၵေႃႉၵေႃႈဢဝ် 56 65 သႂ်ႇၵေႃႈ မဵတ်ႉတႃႇၵေႃႈယဝ်ႉ။ တူဝ်မဵတ်ႉတႃႇ ႁႂ်ႈမီးတီႈတူဝ်ႁဝ်း ယဝ်ႉၵေႃႈ ၽၵ်းတူငိုၼ်းၼႃႇ ၽၵ်းတူငိုၼ်း တီႈၽၵ်းတူႁႂ်ႈပဵၼ်တူဝ်ငိုၼ်း တီႈတူဝ်ႁဝ်းၵေႃႈပဵၼ်တူဝ်ငိုၼ်း တူဝ်မဵတ်ႉတႃႇ တီႈၽၵ်းတူၵေႃႈပဵၼ်တူဝ်ငိုၼ်း တူဝ်မဵတ်ႉတႃႇၼၼ်ႉၶႃႈ။ ပေႃးသူၸဝ်ႈထၢမ်မႃး ၶႃႈၵေႃႈလၢတ်ႈပၼ်ၸိူင်ႉၼႆၼေႃႈ။ ဢၼ်ၼႆႉပဵၼ်ပိူင်တီႈပိူၼ်ႈဝၢင်းပၼ် တူဝ်ၼပ်ႉၸွမ်းပိူင်ၵမ်းလဵဝ်ၶႃႈၼႆႉ။ ၼႃႇ။ တမ်းႁႂ်ႈမႅၼ်ႈတႄႉၶႃႈ။ ၶၢႆဢႃႁၢၼ် ဢႃႁၢၼ်ၵၢၼ်ၵိၼ်ၼႆႉ လူဝ်ႇမီးသွင်ၵဝ်ႈၶႃႈ ၼႃႇ သွင်ၵဝ်ႈ ၵဝ်ႈသွင်ၵဝ်ႈ ၼႃႇ။ ပေႃးဢႃႁၢၼ်ၼႆႉ ၵူၺ်းၵႃႈ ပေႃးပဵၼ်လၢၼ်ႉၶၢႆလဝ်ႈၼႆတႄႉ လူဝ်ႇပဵၼ် 68 ၶႃႈ။ ၶၢႆသင်ၶႃႈ ဢႃႁၢၼ်ၼႆႉ ပေႃးပဵၼ်ၶဝ်ႈသွႆး ၶဝ်ႈၽၵ်းဢၼ်ႁုင်ပဵၼ်မေႃႈပဵၼ်မေႃႈ ပိူၼ်ႈႁွင်ႉၶဝ်ႈလၢတ်ႈၼႃႈၼႆႉၼႃႇ ၶဝ်ႈလၢတ်ႈၵႅင်ၼႆႉၼႃႇ ၶဝ်ႈလၢတ်ႈၵႅင်ၵေႃႈ ပိူၼ်ႈမီးႁုင်ၶဝ်ႈဝႆႉႁေ ႁုင်ၽၵ်းတမ်းဝႆႉႁေၼႆႉ ပေႃးၵူၼ်းမႃးၵိၼ်ၵေႃႈ တၵ်းသႂ်ႇၼႂ်းဝၢၼ်ႇၼႆႉ သွင်မဵဝ်းၼႃႇ ၽၵ်းၵၢတ်ႇႁေမဵဝ်း ၼိူဝ်ႉမူႁေမဵဝ်း သႂ်ႇႁေ ပေႃးဢမ်ႇၼၼ်ၵေႃႈ ပႃၶူဝ်ႈႁေ ၶႆႇၵႆႇၶူဝ်ႈႁေမဵဝ်း ပဵၼ်သွင်မဵဝ်းၼႃႇ ၵေႃႈၼင်ႈၵိၼ်ၼႃႇ ပိူၼ်ႈႁွင်ႉ ၵႂၢမ်းတႆးႁဝ်းဝႃႈႁိုဝ်တႄႉ ဢမ်ႇႁူႉၼႃႇ။ ပီႈၼွင်ႉတႆးႁဝ်းၵေႃႈ ၼႂ်းမိူင်းတႆးႁဝ်းၵေႃႈ ၶႃႈဢမ်ႇလႆႈမိူဝ်းႁိုင်ဢႃႈ ဢမ်ႇႁူႉၵႂၢမ်းတႆး ဢၼ်တီႈဝႃႈၶဝ်ႈလၢတ်ႈၵႅင်ၼၼ်ႉၼႃႇ။ ၵူၺ်းၵႃႈ တီႈပွင်ႇတႄႉဝႃႈၼၼ်ၼႃႇ ႁဝ်းႁုင်ၶဝ်ႈဝႆႉႁေၼႃႇ ႁဝ်းႁုင်ၶဝ်ႈႁေ သႂ်ႇဝႆႉၼႂ်းမေႃႈ သုၵ်းဢႃႈ ၽၵ်းၵေႃႈသုင်သုၵ်းဢႃႈ တမ်းဝႆႉၸႅၼ်ႇၵၼ်ဝႆႉ ပေႃးၵူၼ်းမႃးၵိၼ် ပေႃးၵူၼ်းမႃးၵိၼ်ၵေႃႈ တၵ်းသႂ်ႇပၼ်သွင်မဵဝ်း သွင်မဵဝ်းၼၼ်ႉၼႃႇ ပိူၼ်ႈႁွင်ႉႁင် ၵႂၢမ်းတႆးႁဝ်း ၼၼ်ႉၼႃႇ။ ပေႃးၸိူင်ႉၼၼ်ၼႃႇ လူဝ်ႇမီးသွင်ၵဝ်ႈ လၢၼ်ႉၶၢႆၶဝ်ႈၽၵ်း လၢၼ်ႉၶၢႆၶဝ်ႈၽၵ်း ၶၢႆၶဝ်ႈၽၵ်း ပေႃးၶၢႆၶဝ်ႈၽၵ်းလႆႈသွင်ၵဝ်ႈၶႃႈ ၼႃႇ သွင်ၵဝ်ႈ တင်းၶဝ်ႈတင်းၽၵ်းဢႃႈ သွင်ၵဝ်ႈၼႃႇ။ 68 ၼႆႉ ပဵၼ်ၵူၼ်းၶၢႆလဝ်ႈၵူၺ်း 68 ၼႆႉၼႃႇ ၶၢႆလဝ်ႈၶၢႆပီႇယႃႇၶႃႈ 68။ ၵေႃႈ ၶၢဝ်းယၢမ်းတဵမ်ၶႃႈ 10 မူင်းၶႃႈ။ ၵေႃႈ ပေႃးၸိူင်ႉၼၼ်လႄႈ ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီး ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ၵႂႃႇၸႂ်ႉၼႃႇ ၸိူင်ႉၼင်ႇၶႃႈမႃးလၢတ်ႈၼႆႉ မိူဝ်ႈဝႃးၵေႃႈ လွင်ႈတူၼ်ႈမႆႉ ဢၼ်တီႈပီႈၼွင်ႉတႆးႁဝ်းဝႃႈပဵၼ်မႆႉလီ ဢၼ်ဝႃႈၼၼ်ႉ ဢဝ်မႃးလၢတ်ႈၼႄ ယဝ်ႉၵေႃႈ မႃးတေႃႇထိုင်မိူဝ်ႈၼႆႉၵေႃႈ လွင်ႈၼႃႈႁိူၼ်းႁႂ်ႈမႅၼ်ႈၵၼ် ႁႂ်ႈမီးႁႆၶဝ်ႈၼိုင်ႈၵူႈၶႃႈၼေႃႈ။ ႁႆၶဝ်ႈၼိုင်ႈၵူႈ ႁႆၶဝ်ႈၼႆႉ ဝႆႉတႂ်ႈၶိင်ႇၽြႃးၶဝ် ဢဝ်တႅမ်ႈၸိုဝ်ႈၵူၼ်းၼႂ်းႁိူၼ်းသႂ်ႇၼႂ်းႁႆၶဝ်ႈၼၼ်ႉၼႃႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇၶႃႈၼေႃႈ။ ယဝ်ႉၵေႃႈ ၵႆႇၶႃႈ ၵႆႇငိုၼ်းၵႆႇၶမ်း ဢၼ်ၼႆႉပဵၼ်ၵႆႇၼႃႈႁိူၼ်းၶႃႈၼႆႉ။ ၵႆႇၸိူင်ႉၼႆ ပဵၼ်ၵႆႇၼႃႈႁိူၼ်း၊ ပေႃးၵႂၢမ်းတႆး ပိူၼ်ႈႁွင်ႉၵႆႇပၢၼ်ႇၼႃႇ၊ ၵႆႇပၢၼ်ႇ ၵႆႇဢူ။ ဢၼ်ၼႆႉၵေႃႈ လဵင်ႉ ပဵၼ်ႁၢင်ႈၵေႃႈၶႃႈ၊ ပဵၼ်လိၼ်ၵေႃႈလႆႈ၊ ပဵၼ်မႆႉၵေႃႈလႆႈ၊ ပဵၼ်တွင်းၵေႃႈလႆႈ၊ ဢဝ်တမ်းဝႆႉ တီႈႁဝ်းႁဵတ်းၵၢၼ်ၶႃႈၼႃႇ။ ၵႆႇၼႆႉၵေႃႈ တွင်ႈၼႃႈႁိူၼ်းလီၼႃႇၶႃႈၼေႃႈ။ ၵေႃႈၼႆႉၵေႃႈၼႆႉ ပဵၼ်ၼႆၼႃႇ၊ မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်ႈၽုၵ်ႈတႄႉ ဢမ်ႇတၼ်းၶႃႈ၊ မိူဝ်ႈၽုၵ်ႈဝၼ်းသိၼ်ၵၼ်ၼေႃႈ။ ဝၼ်းသိၼ်ၼႆႉ ထုင်ႉၸၢမ်ႇတႆးႁဝ်းၼႆႉ ပိူၼ်ႈၵႂႃႇၼွၼ်းၵျွင်းၶႃႈၼႃႇ၊ လုင်းသြႃႇ ပူႇသြႃႇ တေၵႂႃႇၼွၼ်းၵျွင်း၊ မိူဝ်ႈၽုၵ်ႈတႄႉ ၼွၼ်းၵျွင်း တင်းဝၼ်းၵၼ်။ ဝၼ်းမႂ်ႇ ပေႃးတၼ်းမီးၶၢဝ်းယၢမ်းမိူဝ်ႈလႂ် တေၶိုၼ်းမႃးဢုပ်ႇၵၼ် မႃးလၢတ်ႈတေႃႇတင်းၶႃႈၼေႃႈ၊ တေၶိုၼ်းမႃးႁူပ်ႉၵၼ်ထႅင်ႈၶႃႈၼႃႇ။ ယဝ်ႉၵေႃႈ ၶိုၼ်းလၢတ်ႈၶိုၼ်းမိူဝ်ႈဝႃး ဢၼ်ၼႆႉၵေႃႈ ႁႂ်ႈဝႆႉ 18 ပျႃးၼႆႉ ႁႂ်ႈႁႃဝႆႉၵူႈၵေႃႉၶႃႈ။ တင်းၵွၵ်းၵႅဝ်ႈၶႅမ်ႉၶႅမ်ႉဢၼ်ႁႄႉ ငိုၼ်း 18 ဢၼ်ႁႄႉ တမ်းဝႆႉၸိူင်ႉၼႆၶႃႈၼႃႇ။ ငိုၼ်းၼႆႉမီး 18 ၼႆႉ တမ်းဝႆႉ တေႁဵတ်းၵၢၼ်ၼႃႇ။ ယဝ်ႉၵေႃႈ ငိုၼ်းပဵၼ်ၼႅပ်ႇပဵၼ်ၼႅပ်ႇၸိူင်ႉၼႆ ဢၼ်ပဵၼ်ငိုၼ်းတူႉၼႃႇ ငိုၼ်းပွမ်ၼႃႇ ငိုၼ်းတေႃႇလႃႇၵေႃႈလႆႈ ငိုၼ်းၶႄႇၵေႃႈလႆႈၼႃႇ။ ဢဝ်ပဵၼ်ၼႅပ်ႇပဵၼ်ၼႅပ်ႇၼႆႉ တမ်းဝႆႉတီႈႁဵတ်းၵၢၼ်။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ထၢတ်ႈငိုၼ်းၶႃႈ ထၢတ်ႈငိုၼ်း ငိုၼ်းၶဝ်ႈၼႃႇ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈယူႇလီမီးငိုၼ်းမိူၼ်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၸူမ်းၼမ်ၼမ်ၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။